ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈသုၶ သႃႇမၼေႇ ရႁၼ်းတႃႇ 7 ၶူပ်ႇ ႁေႃးဝႆႉမိူဝ်ႈလိူၼ် 7 လပ်း ၵၢင်ၶမ်ႈ 8 မူင်း ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 19 လိူၼ်ၸုၼ်ႇ ပီ 2020 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၶမ်ႈၶိုၼ်း လိူၼ် 7 လပ်း ၼႃႇ ဝၼ်းမိူဝ်ႈၼႆႉ ႁဝ်းတေလႆႈထွမ်ႇငိၼ်းတြႃး လိူၼ် 7 လပ်း ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 19 လိူၼ်ၸုၼ်ႇ ပီ 2020 ႁူဝ်ၶေႃႈထမ်ႇမတြႃး ဝၼ်းမိူဝ်ႈၼႆႉၼႆႉ ႁဝ်းတေသႂ်ႇၸိုဝ်ႈဝႃႈ ၸဝ်ႈသုၶ သႃႇမၼေႇ ဢႃႇယု 7 ၶူပ်ႇ ပဵၼ်ၸဝ်ႈရႁၼ်းတႃႇ ၼေႃႈ။ ၼႆႉမႃးၼႂ်းထမ်ႇမပတ တေလႆႈႁေႃးပၼ် တၵႃႇယိင်းၸၢႆးၶဝ် ၵူႈၵေႃႉၵူႈၸဝ်ႈ တေလႆႈထွမ်ႇငိၼ်းၵႂႃႇ။ ႁေႃးဝႆႉတီႈဝတ်ႉ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး တီႈၼႆႈၼေႃႈ။ ဢွၼ်တၢင်းႁဝ်းတေလႆႈႁေႃးၼႆႉ ႁဝ်းတေလႆႈဝႃႈ ၼမေႃးတသ်ႉသ ဢွၼ်တၢင်း။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႇဝမေႇ သုတင်ႇ ဢေႇၵင်ႇ သမယင်ႇ ၽၵဝႃႇ သႃႇဝတ်ႉထိယင်ႇ ဝိႁရတိ ၸေႇတဝၼေႇ ဢၼၼ်ႇထပိၼ်ႇတိၵသ်ႉသ မႁႃႇသတ်ႉထိ ၽၵဝႃႇ။ ၼေႃႈ မိူဝ်ႈၼႆႉ ႁဝ်းတေလႆႈထွမ်ႇလႅၵ်ႈလၢႆႈဢိတ်းၼိုင်ႈ ၼေႃႈ။ ပႃႇလိၼႆႉၵေႃႈ ပဵၼ်ပႃႇလိ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၼေႃႈ။ သဵင်လမ်ၼႆႉၵေႃႈ ႁွင်ႉဝႃႈ သဵင်လမ် တႆးပွတ်းဢွၵ်ႇၶူင်းၼႆႉၼေႃႈ၊ တႆးၶိုၼ်ႈဝႃႈၼႆႉ လမ်သဵင်ပႃႇလိ ႁဝ်းတေဢမ်ႇလႆႈထွမ်ႇငိၼ်းယဝ်ႉ လႆႈယၢမ်ႈငိၼ်းယူႇၼႆႉ။ ၼၼ်ႉၼႃႇ ႁႂ်ႈလႅၵ်ႈလၢႆႈတူၺ်းဢိတ်းၼေႃႈ။ လမ်မၼ်းၼႆႉ ႁဝ်းတေလႆႈငိၼ်းယူႇ သၢမ်ၽႃႇသႃႇၼၼ်ႉၼႃႇ။ ပႃႇလိၼႆႉ မၼ်းပဵၼ်ပႃႇလိၽြႃးပဵၼ်ၸဝ်ႈ၊ ယဝ်ႉၵေႃႈ လမ်သဵင်မၼ်းၼႆႉ ပဵၼ်လမ်ပၢႆးတႆးပွတ်းဢွၵ်ႇၶူင်း ႁွင်ႉဝႃႈ ပီႈၼွင်ႉၶိုၼ် ၼေႃႈ။ ယဝ်ႉၵေႃႈ ႁဝ်းတေသပ်းလႅင်းတြႃးၵႂႃႇၼႆႉ ပဵၼ်တြႃးတႆးလူင် တႆးၵၢင်ၼႆႉၵေႃႈဝႃႈ မဵဝ်းဝႃႈ ပိူၼ်ႈဝႃႈဝႆႉယူႇၼႃႇ မိူဝ်ႈၵွၼ်ႇၵွၼ်ႇ သေၼိူဝ်ႉလီၵႂႃႇသေလိူတ်ႈဝႃႈ။ မဵဝ်းဝႃႈ ၸိူဝ်ႉၶိူဝ်းမဵဝ်းလႂ်ၵေႃႈ ႁၵ်ႉမဵဝ်းၼၼ်ႉၼင်ႇၵဝ်ႇ။ ႁဝ်းယူႇတၢင်းလႂ်ၵေႃႈ လွင်ႈတၢင်းၼၼ်ႉ။ ႁဝ်းဝႃႈ ႁဝ်းယူႇပဵၼ်တႆးပွတ်းဢွၵ်ႇၶူင်းၼႆၵေႃႈ တႆးၵေႃႈ မၼ်းမီးလၢႆတႆးလၢႆမဵဝ်းၼႃႇ၊ မီးပဵၼ်လၢႆ 30 40 မီးပဵၼ်ပၢၵ်ႇၼင်ႇၵဝ်ႇ။ တႆးၼႆႉၵေႃႈ ပေႃးတေဝႃႈ ထႆးၼႆႉၵေႃႈ ပဵၼ်တႆးဢွၼ်ႇ၊ လၢဝ်းၼႆႉၵေႃႈ ပဵၼ်တႆးလၢဝ်းၼၼ်ႉၼႃႇ။ ၼႆႉ ပွတ်းဢွၵ်ႇၶူင်းၼႆႉ ၵမ်ႈၼမ်ၼႆႉ ပဵၼ်တႆးၶိုၼ်ၼႆႉ၊ တႆးၶိုၼ် မႃးၼႂ်းႁွင်ႈၵုင်ႇသၢၼ်း။ ဢၼ်ၼႆႉ မၼ်းပဵၼ်လမ်ပႃႇလိ ၶွင်တၢင်းပွတ်းဢွၵ်ႇၶူင်းၼႆႉ ႁႂ်ႈႁဝ်းမႃးလႆႈထွမ်ႇလႆႈငိၼ်းၵၼ်။ ပွင်ႇဝႃႈ မိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉသဝ်းယူႇတီႈမိူင်းသႃႇဝတ်ႉထီႇ ဝတ်ႉဝေႇလုဝုၼ်ႇ တီႈသထေး ဢၼႃႇထပိၼ်ႇတိၵသထေး လႆႈႁဵတ်းလူႇသၢင်ႈဝႆႉၼၼ်ႉ ၽြႃးပဵၼ်ၸဝ်ႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်း ၶွင်ၸဝ်ႈသုၶသမၼေႇ တီႈလႆႈပဵၼ်ရႁၼ်းတႃႇၵႂႃႇ မိူဝ်ႈဢႃႇယု 7 ၶူပ်ႇ ပဵၼ်ရႁၼ်းတႃႇ။ ၼႆႉၵေႃႈ ႁဝ်းၵေႃႈတေဢဝ် လွင်ႈမႃးၼႂ်းထမ်ႇမပတ တီႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ ၼေႃႈ။ ၼႂ်းထမ်ႇမပတၼႆႉၵေႃႈ ႁႂ်ႈႁဝ်းပေႃးမီးပႃႇလိ တွၼ်ႈဢွၼ်ႇဢိတ်းၼိုင်ႈလႄႈ ႁႂ်ႈႁဝ်းပေႃးလႆႈထွမ်ႇၵႂႃႇ ယဝ်ႉၵေႃႈ တေသပ်းလႅင်းပဵၼ်ၵႂၢမ်းတႆးလူင် ၵႂၢမ်းတႆးၵၢင် ႁႂ်ႈႁဝ်းပေႃးပွင်ႇၸႂ်ၵႂႃႇ။ မၼ်းမီးၵႃႇထႃႇယူႇ သီႇဝူတ်ႉ သီႇႁူဝ်ၶေႃႈ ၼေႃႈ။ ဢုတၵမ်ႇႁိ ၼပၼ်ႇတိသတိၵႃႇ၊ ဢုသုၵႃႇၵေႃႈ ၼမသၼ်ႇတိ တေၸၼမ်ႇ။ တႃႇရု ၼမယၼ်ႇတိ တိသၵ်ႉၶႃႇ။ ယဝ်ႉၵေႃႈ ဢတ်ႉတၼမ်ႇ တမယၼ်ႇတိ သုပၵႃႇ ၼႆႉ မီးယူႇသီႇၶေႃႈ။ ၼႂ်းသီႇၶေႃႈၼႆႉ ပဵၼ်ယၢင်ႇလႂ်ၼႆ ၶေႃႈတီႈၼိုင်ႈၼၼ်ႉ မိူၼ်ၼင်ႇၵူၼ်းတီႈဢၼ်ပိူၼ်ႈဢဝ်ၼမ်ႉၶဝ်ႈၼႃးဝႃႈ။ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၶိင်ႇၶၢဝ်းယၢမ်း ပိူၼ်ႈဢဝ်ၼမ်ႉၶဝ်ႈၼႃးၼေႃႈ လိူၼ် 7 ၼၼ်ႉ။ ၵႂၢမ်းတၢင်းၸဝ်ႈသြႃႇၶဝ် တေႁွင်ႉဝႃႈ လိူၼ် 6 ပိူၼ်ႈႁဵတ်းၵၢၼ်ၵူႈတီႈဝႃႈ၊ လိူၼ် 7 ပိူၼ်ႈဢဝ်ၼမ်ႉၶဝ်ႈၼႃးဝႃႈ၊ လိူၼ် 8 သင်ႇၶႃႇၶဝ်ႈဝႃႇသႃႇဝႃႈ။ မၼ်းမီးဝႆႉသၢမ်မဵဝ်းၼႆႉ။ ၶၢဝ်းယၢမ်းမိူဝ်ႈလဵဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇပိူၼ်ႈၶႂ်ႈလႆႈၼမ်ႉ မိူၼ်ၼင်ႇမၼ်းမီးၼမ်ႉႁွင်ႈၽၢႆမၼ်းဝႆႉၼႃႇ။ လႄႈၵေႃႈ ၼႂ်းၼႃးတၢင်းပုၼ်ႉမၼ်းၵႆၼႃႇ ၼင်ႇႁိုဝ်လႄႈ ပိူၼ်ႈသမ်ႉတေပၢၼ်ႈႁွင်ႈမၼ်းၼႆလႄႈ ၵႂႃႇၼႃးပိူၼ်ႈၼၼ်ႉ ပိူၼ်ႈယင်းလတ်းသဵၼ်ႈတႃသဵၼ်ႈတၢင်းမၼ်းလႆႈၼၼ်ႉၼႃႇ။ တူၺ်းႁၼ်ၼႃးလႄႈ ဢေႃႈ ၼႃးၼႆႉ မၼ်းယူႇၵႆ ပိူၼ်ႈယူႇသေတႃႉ မၼ်းယူႇသုင်တၢၼ်ႇႁိုဝ်သေတႃႉၼႆၵေႃႈ ၼမ်ႉၼႆႉ ပိူၼ်ႈယင်းၶၢႆႉလႆႈၼၼ်ႉၼႃႇ။ ၸႂ်ၵူၼ်းႁဝ်းၵေႃႈ ထုၵ်ႇလီမႄးလႆႈယူႇယဝ်ႉ ၼႆၼႃႇ ၼႂ်းၶေႃႈတီႈၼိုင်ႈ။ ၵေႃႈ ၼႂ်းၶေႃႈတီႈသွင်မႃး မိူၼ်ၼင်ႇၸဝ်ႈၵၢင်ႇ တီႈဢၼ်မၼ်းဢဝ်ၵၢင်ႇမၼ်းၼၼ်ႉ ႁၢင်ႈၾႆးၼႆႉ မႆႉမၼ်းငေႃးၼၼ်ႉၼႃႇ။ ပေႃးမႆႉမၼ်းငေႃး မၼ်းမႃးႁၢင်ႈၾႆး ႁႂ်ႈမၼ်းသိုဝ်ႈၼၼ်ႉၼႃႇ လတ်းႁႂ်ႈမၼ်းသိုဝ်ႈၼၼ်ႉၼႃႇ။ တေႃႈၼင်ႇၸဝ်ႈၵၢင်ႇ မႆႉမၼ်းငေႃး မၼ်းယင်းမေႃလတ်းသိုဝ်ႈလႆႈၼၼ်ႉၼႃႇ။ ၸႂ်ၵူၼ်းႁဝ်းၵေႃႈ မႄးလႆႈယူႇယဝ်ႉ ၼႂ်းၶေႃႈတီႈသွင်။ ၵေႃႈ ၼႂ်းၶေႃႈတီႈသၢမ်မႃးၼႆႉ မိူၼ်ၼင်ႇလတ်ႉသမႃးၶဝ်ႁဵတ်းမႆႉဝႃႈ မိူၼ်ၼင်ႇဢဝ်မႆႉမႃးၶႅၵ်ႇႁဵတ်းမွၵ်ႇႁဵတ်းဝၼ်း ႁဵတ်းပၢၼ်းႁဵတ်းသင် ၸွမ်းဝတ်ႉၸွမ်းဝႃး ၸွမ်းဝတ်ႉဝႃးၽႃသိူဝ်ႇၸိူဝ်းၼႆႉ။ ဢမ်ႇၼၼ်ၵေႃႈ မႃးတွင်ႇ မႃးႁဵတ်းမၢၵ်ႇလေႃႉဝူဝ်းၸိူဝ်းၼႆႉ ႁဝ်းၵေႃႈယၢမ်ႈၸႂ်ႉၵၼ်ယူႇ လေႃႉလေႃႉ။ ပိူၼ်ႈယင်းႁဵတ်းလႆႈၼၼ်ႉၼႃႇ။ မႆႉမၼ်းၶႂ်ႈသိုဝ်ႈၵႃႈႁိုဝ်ၵေႃႈ ပိူၼ်ႈယင်းႁဵတ်းငေႃးလႆႈ၊ မႆႉမၼ်းၶႂ်ႈငေႃးၵႃႈႁိုဝ် ပိူၼ်ႈယင်းႁဵတ်းသိုဝ်ႈလႆႈ။ ၶႂ်ႈၶွၵ်ႈမႃးပဵၼ်မဵဝ်း ပဵၼ်မွၵ်ႇပဵၼ်ဝၼ်းၵေႃႈလႆႈ၊ ၶွၵ်ႈမႃးပဵၼ်ႁၢင်ႈပဵၼ်ႁုၼ်ႇဢၼ်လႂ်ၵေႃႈလႆႈ။ ၸႂ်ၵူၼ်းၼၼ်ႉၵေႃႈ ထုၵ်ႇလီမႄးလႆႈယူႇယဝ်ႉ ၼႆၼၼ်ႉၼႃႇ။ ဢၼ်ၼႆႉသၢမ်။ ၵေႃႈ ၼႂ်းသီႇမႃး ၼင်ႇႁိုဝ်လႄႈ သမ်ႉတေၶိုၼ်းမႄးတူဝ်မႄးၸႂ်ၼၼ်ႉ ဢဝ်သၢမ်ပိူင်သၢမ်ပၢႆးလႄႈ ၵျၢင်ႉတိုဝ်းၵမ်ႇမထၢၼ်းၵႂႃႇ မႄးတူဝ်ထိင်းၸႂ်ႁႂ်ႈလႆႈ ၼင်ႇႁိုဝ်လႄႈ ပေႃးတေပူၼ်ႉတၢင်းတုၵ်ႉၶၶၢၼ်ၸႂ်ၼၼ်ႉ။ ဢၼ်ၼႆႉပဵၼ်ႁူဝ်ၶေႃႈတြႃးမၼ်း ငဝ်ႈမၼ်း ပဵၼ်ႁူဝ်ၶေႃႈၼႆႉ။ ၵေႃႈၼႆ ၶုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉလႄႈ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇတေႁေႃးတြႃးၵႂႃႇ ၸူဝ်ႈၸၢတ်ႈပၢၼ်လင်ၵွၼ်ႇ ၸဝ်ႈသုၶၼႆႉ ၸဝ်ႈသုၶသမၼေႇၼႆႉ မၼ်းယၢမ်ႈပဵၼ်သင်မႃးဝႃႈ။ ၵေႃႈၼႆ မိူဝ်ႈၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းၼႂ်းမိူင်းသႃႇဝတ်ႉထိ ၶွင်ဢၼႃႇထပိၼ်ႇတိၵသထေး လႆႈႁဵတ်းလူႇသၢင်ႈဝႆႉၼၼ်ႉၼႆႉ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မႃးႁေႃးတြႃးမိူၼ်ၼင်ႇ ႁဝ်းမႃးထွမ်ႇယူႇမိူဝ်ႈလဵဝ်ၼင်ႇၵဝ်ႇ။ ဢီႈသင်ၵေႃႈ မၼ်းမီးၸိူဝ်ႉမီးၽၼ်း မၼ်းဢမ်ႇၸႂ်ႈဝႃႈ ယူႇယူႇလႄႈ ၶႂ်ႈလႆႈၵေႃႈလႆႈၵႂႃႇ ငၢႆႈငၢႆႈလူမ်လူမ် တေဢမ်ႇၸႂ်ႈၼင်ႇၵဝ်ႇ။ မိူၼ်ၼင်ႇႁဝ်းႁႃး တေလႆႈမႃးၵမ်သိၼ်ပႅတ်ႇသိၼ် ယၢင်ႇၵေႃႈယဝ်ႉယႃႇ ၵွပ်ႈပိူဝ်ႈၸၢတ်ႈလင်ပၢၼ်ၵွၼ်ႇ ႁဝ်းလႆႈၵမ်ဝႆႉၼင်ႇၵဝ်ႇဝႃႈ ႁဝ်းၵေႃႈၸင်ႇလႆႈမႃးၵမ်ၶိုၼ်းဝႃႈၼႆ။ ႁဝ်းလႆႈမႃးႁဵတ်းဝိပသ်သၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇဢွၼ်တၢင်း ႁဝ်းလႆႈႁဵတ်းဝိပသ်သၼႃႇဝႃႈ ႁဝ်းၵေႃႈၸင်ႇတေလႆႈမႃးႁဵတ်းတေႃႇ မၼ်းတေႃႇတေႃႇၼင်ႇၵဝ်ႇ။ ဢၼ်လႂ်ၵေႃႈ မၼ်းမီးၸိူဝ်ႉမီးၽၼ်း ပေႃးဝႃႈမၼ်းမီးၸိူဝ်ႉမီးၽၼ်းၼႆ လိၼ်ၶႂ်ႈလီၵေႃႈလီဝႃႈ ၼမ်ႉၶႂ်ႈၽူၼ်ၶႂ်ႈလီၵေႃႈလီ တႃႇၸိူဝ်ႉမၼ်းတေဢွၵ်ႇမီးဝႃႈ။ လိူဝ်သေပဵၼ်ယႃႈဢွၵ်ႇမႃး ႁွင်ႉဝႃႈ ပႃႇယႃႈမိူင်းႁၢမ်း ဢၼ်ဝႃႈၼၼ်ႉၼႃႇ မၼ်းမီးဢထိပ်ႉပႄႇၽွၼ်းလီ ဢၼ်လူဝ်ႇလႆႈတီႈလႆႈထၢင်ဝႆႉၼင်ႇၵဝ်ႇ။ မိူၼ်ၼင်ႇ တီႈဝတ်ႉဝႃးၽႃသိူဝ်ႇၼႆႉ ႁဝ်းၵေႃႈ ႁဝ်းမီးၸိူဝ်ႉမီးၽၼ်းၼင်ႇၵဝ်ႇ မွၵ်ႇသပႃႉမွၵ်ႇ သပႃႉၵူႈၸိူဝ်ႉၵူႈလွင်ႈ တူၺ်းယဝ်ႉၵေႃႈ ႁႂ်ႈမၼ်းယဵၼ်ၸႂ်သိူဝ်းၸႂ်။ မိူၼ်ၼင်ႇတႄႉၵေႃႈ တုၵ်ႉၶယူႇ ပေႃးၵႂႃႇယၵ်ႉတူၺ်းမွၵ်ႇၼႆၵေႃႈ ႁၢင်ႈလီႁၢင်ႈငၢမ်း ပဵၼ်ဢၼ်သိူဝ်းၸႂ်ၵႂႃႇ။ သိူဝ်းၸႂ်တႄႉ ယႃႇပေသိူဝ်းၸႂ် ႁႂ်ႈမၼ်းတိတ်းၵႃႈႁဝ်းဢႃႈ။ ပေႃးၸႂ်တိတ်းဝႃႈ ဢၼ်ၼႆႉႁၢင်ႈလီၼႃႇ သမ်ႉၵႂႃႇတၢႆပဵၼ်ၼွၼ်ယူႇၼင်ႇၵဝ်ႇ။ ဢေႃႈ ၸႂ်တိတ်းတီႈဝႃႈ ဢေႃႈ ၶုၵ်းၸႂ်လႆႈၽြႃးပဵၼ်ၸဝ်ႈ။ သင်ဝႃႈ မိူဝ်ႈၽြႃးပဵၼ်ၸဝ်ႈယူႇတႄႉ မွၵ်ႇဢၼ်တီႈဢမ်ႇယၢမ်ႈမီးယၢမ်ႈပဵၼ်ၼႆႉ တေၶတ်းၸႂ်ပူႇၵႂႃႇလူႇၵႂႃႇတၢၼ်းၽြႃးပဵၼ်ၸဝ်ႈၵူႈဝၼ်းၼႆႉ။ သင်ဝႃႈႁဝ်းမီးၽြႃးပဵၼ်ၸဝ်ႈယူႇ ပဵၼ်ႁုၼ်ႇပဵၼ်ႁၢင်ႈၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁဝ်းၵေႃႈလႆႈၵူဝ်းၵႂၢႆႇ လႆႈဝႆႈလႆႈသႃ လႆႈပူႇၸေႃႇ သြႃႇသုမႃးႁဝ်းၼၼ်ႉလႄႈသင်။ ဢၼ်ၼႆႉ ပေႃးႁဝ်းဝူၼ်ႉၸိူင်ႉၼႆတႄႉၵေႃႈ မၼ်းၵေႃႈပဵၼ်ၼမ်ႉတွၼ်းၽွၼ်းလီယူႇ ၵိုင်ႇတၢၼ်ႇတဵၼ်းႁဝ်းလႆႈပုၵ်ႇလႆႈသွမ်းဝႆႉယူႇၼင်ႇၵဝ်ႇ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈဢဝ်မွၵ်ႇ လွင်ႈမွၵ်ႇသင်လႄႈ မႃးပဵၼ်လွင်ႈဢထိၵ လွင်ႈလမ်ႇလွင်ႈမၼ်းၵႃႈ။ ဢၼ်ၼၼ်ႉ ပေႃးသိၼ်တေမႃး ႁဝ်းၵေႃႈႁေႃးလွင်ႈၸဝ်ႈမွၵ်ႇ လႆႈလူႇတၢၼ်းမွၵ်ႇၼႆႉ ၽွၼ်းလီမၼ်းမွၵ်ႈၵႃႈႁိုဝ်ၼႆ ဢၼ်ၼၼ်ႉ ပေႃးသိၼ်ၼႃႈမႃးၵွၼ်ႇ ႁဝ်းၵေႃႈႁေႃး။ သိၼ်ၼႆႉၼႆႉ မၼ်းဢမ်ႇၵဵဝ်ႇလွင်ႈမွၵ်ႇၼေႃႈ။ ႁဝ်းၵေႃႈဢဝ်လွင်ႈၸဝ်ႈသုၶၼႆႉ ပဵၼ်ပိူင်လူင်ၼႆ။ မိူဝ်ႈပူၼ်ႉမႃး ပၢၼ်ၽြႃးပဵၼ်ၸဝ်ႈၵတ်ႉသပဝႃႈ၊ ၽြႃးပဵၼ်ၸဝ်ႈၵတ်ႉသပ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႆႉ ဝၢႆးသေ ၽြႃးပဵၼ်ၸဝ်ႈၵတ်ႉသပ သႃႇသၼႃႇၶမ်းၽြႃးပဵၼ်ၸဝ်ႈၵတ်ႉသပ လူႉၵႂႃႇ ဢမ်ႇမီးယဝ်ႉဢႃႈ၊ ဢမ်ႇမီးဢႃႈ။ ၽြႃးပဵၼ် ဢၼ်သႃႇသၼႃႇၵေႃႈ ႁၢႆယဝ်ႉဢႃႈ။ မိူဝ်ႈၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်တႄႉ ႁဝ်းယင်းၺႃးသႃႇသၼႃႇၵေႃးတမ ၸဝ်ႈၵေႃးတမ ယင်းဢမ်ႇပႆႇႁၢႆပႆႇလူႉတိူဝ်ႉ။ ၵူၺ်းၵႃႈ ၵၢပ်ႈပၢၼ်ၶၢဝ်းယၢမ်းၼၼ်ႉ ၸဝ်ႈၵတ်ႉသပၼႆႉ လူႉဢမ်ႇမီးယဝ်ႉဢႃႈ။ လိူဝ်သေမီးပၢၼ်မိူဝ်ႈပေႃးလူႉၵႂႃႇၵေႃႈ မီးပၸ်ႉၸေႇၵပုတ်ႉထဝႃႈ။ ႁဵတ်းသင်လႄႈဝႃႈ ၽြႃးပဵၼ်ၸဝ်ႈလူင်ၼႆႉ ပေႃးဝႃႈ ၽြႃးပဵၼ်ၸဝ်ႈသူႇယႂ်ႇ ဢမ်ႇပဵၼ်လႆႈသွင်ပႃးဝႃႈ။ ၽြႃးသူႇလဵၵ်ႉလႄႈသူႇယႂ်ႇၼႆႉ တေမႃးပဵၼ်ၵိူတ်ႇၶိုၼ်ႈမိူဝ်ႈလဵဝ်ၵၼ်သွင်ၵေႃႈ ဢမ်ႇလႆႈဝႃႈ။ ဢၼ်ၼႆႉပိူၼ်ႈဝႃႈ ႁဵတ်းသင်လႄႈဝႃႈၼၼ်ၼႆႉ ပေႃးၽြႃးလူင်သွၼ်မဵဝ်း ၽြႃးဢွၼ်ႇၼမ်ႉဝၢင်းမဵဝ်းၵေႃႈ မၼ်းၶဝ်ႈၵၼ်ၼၼ်ႉၼႃႇ တြႃး ပေႃးလီဝႃႈ ၽြႃးၵေႃႉၼိုင်ႈ သမ်ႉပဵၼ်ပိၺ်ႇၺႃႇထိၵ ၵေႃႉၼိုင်ႈ သမ်ႉပဵၼ်ဝိရိယထိၵ ၵေႃႉၼိုင်ႈ သမ်ႉပဵၼ်သတ်ႉထႃႇထိၵၼႆႉ ပေႃးမႃးသွၼ်ၵၼ်ၵေႃႈ ဢမ်ႇႁူႉတေဢဝ်ဢၼ်လႂ်ၼၼ်ႉၼႃႇ မၼ်းမေႃၽိတ်းမေႃပိူင်ႈၼၼ်ႉၼႃႇ လူလၢႆလႄႈ မၼ်းတိုၼ်းပဵၼ်လႆႈဝႃႈ ၽြႃးပဵၼ်ၸဝ်ႈသူႇလူင် ဢၼ်တေပေႃႇမိူဝ်ႈလဵဝ်ၵၼ်သွင်ပႃးၼႆႉ ပေႃးၽြႃးသူႇလဵၵ်ႉတႄႉ ပေႃႇလႆႈပဵၼ်ပၢၵ်ႇပဵၼ်ႁဵင်ၼင်ႇၵဝ်ႇ ႁွင်ႉဝႃႈ ၽြႃးပၸ်ႉၸေႇၵပုတ်ႉထၼၼ်ႉၼႃႇ။ ၸွင်ႇတေဝႃႈ ၵႂၢမ်းႁဝ်းယၢမ်ႈမီးဝႆႉ ၵူၼ်းထဝ်ႈၶဝ်မိူဝ်ႈၵွၼ်ႇၵွၼ်ႇၵေႃႈ လႆႈထွမ်ႇလႆႈယိၼ်းဝႆႉဝႃႈ ႁိုဝ် ၼိုင်ႈဢမ်ႇမီးသွင်ဝႃႈ၊ ၼိုင်ႈဢမ်ႇမီးသွင်ၼႆႉ ပဵၼ်သင် ပဵၼ်ၽြႃးဝႃႈ၊ မီးသူႇလဵဝ်ၵူၺ်းဝႃႈ၊ ၽြႃးလူင်ၼႆႉ မီးလႆႈသွင်သူႇဝႃႈ၊ မၼ်းၵိူတ်ႇၶိုၼ်ႈလႆႈသွင်သူႇဝႃႈ။ ၵေႃႈၼႆ သွင်ဢမ်ႇမီးသၢမ်ဝႃႈ၊ သွင်ဢမ်ႇမီးသၢမ်ပဵၼ်သင်။ ပေႃးတေဢဝ်တြႃးဝႃႈၵေႃႈ ၼၢမ်ႇရုပ်ႈမၼ်း ၼၢမ်ႇရုပ်ႈမၼ်းပဵၼ်သွင် ရုပ်ႈပဵၼ်ၼၢမ်ႇမၼ်း ၵူၼ်းၸၢႆးၵူၼ်းယိင်းႁဝ်း ရုပ်ႈၼၢမ်ႇ ၼႃႇ သွင်ဢမ်ႇမီးသၢမ်ဝႃႈ။ ၵေႃႈၼႆ သၢမ်ဢမ်ႇမီးသီႇ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတဝႃႈ။ သီႇဢမ်ႇမီးႁႃႈ ပဵၼ်သင် ပဵၼ်သၸ်ႉၸႃႇသီႇဝႃႈ။ ၵေႃႈၼႆ ႁႃႈဢမ်ႇမီးႁူၵ်းၼႆ ပဵၼ်ၶၼ်ႇထႃႇႁႃႈပိူင်ဝႃႈ။ ႁူၵ်းဢမ်ႇမီးၸဵတ်းၼႆ ပဵၼ်သင် ဢႃႇယတၼၼႂ်းႁူၵ်း ဢႃႇယတၼၼွၵ်ႈႁူၵ်းဝႃႈ။ ၸဵတ်းဢမ်ႇမီးပႅတ်ႇ ပဵၼ်ၽုၸင်ႇၵၸဵတ်းဝႃႈ။ ပႅတ်ႇသမ်ႉဢမ်ႇမီးၵဝ်ႈၼႆ ပဵၼ်မၵ်ႉဢင်ႇၵႃႇပႅတ်ႇပိူင်ဝႃႈ။ ၵဝ်ႈသမ်ႉဢမ်ႇမီး 10 ၼႆ ပဵၼ်မၵ်ႉသီႇ ၽူဝ်ႇသီႇ ၼိပ်ႉပၢၼ်ႇၼိုင်ႈ ပဵၼ်ၵဝ်ႈ။ ႁႂ်ႈထွင်ႈဝႆႉလီ။ ၽြႃးပဵၼ်ၸဝ်ႈၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ၵူႈပွၵ်ႈပွၵ်ႈတႄႉ ပိူၼ်ႈယၢမ်ႈဝႃႈ ၵူၼ်းထဝ်ႈႁဝ်းယၢမ်ႈဝႃႈၼႆ ၵူၺ်းၵႃႈ ဢဝ်မႃးတိုဝ်း ႁဝ်းဝႃႈ ဢဝ်လွင်ႈပရမတ်ႉ ဢဝ်လွင်ႈတြႃးမႃးဝႃႈၼႆၵႃႈ ႁဝ်းဝႃႈ ဢၼ်ၼႆႉ ႁႂ်ႈတွင်းဝႆႉ ဢမ်ႇမီးလႆႈဝႃႈ။ ၶိင်ႇၶၢဝ်းယၢမ်းၼၼ်ႉၼႆႉ မီးၽြႃးပၸ်ႉၸေႇၵပုတ်ႉထ ၵေႃႈၼႆ သမ်ႉမိူင်းပႃႇရႃႇၼသီႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ မိူင်းပႃႇရႃႇၼသီႇၼၼ်ႉ သမ်ႉမီးသထေးလူင် ပိူၼ်ႈႁွင်ႉဝႃႈ ပေႃးတေႁွင်ႉၸိုဝ်ႈၼႆႉ မၼ်းၼမ်ၼႃႇလူး ႁွင်ႉဝႃႈ သထေးမိူင်းပႃႇရႃႇၼသီႇဝႃႈ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ ပေႃးဝႃႈ သထေးၼႃးပူင်းၼႆၼၼ်ႉၼႃႇၼေႃႈ၊ ပေႃးယူႇၼႃးပူင်းဝႃႈ သထေးၼႃးပူင်းၼႆၼၼ်ႉၼႃႇ၊ သထေးဝၢၼ်ႈယဵၼ် ဝႃႈၼႆၵေႃႈဝႃႈလႆႈယူႇ။ သထေးႁူဝ်ပူင်းလႄႈသင် သထေးတွင်ႇၵျီးလႄႈသင် ပေႃးဝႃႈ သထေးတွင်ႇၵျီးၵေႃႈ မီးမၼ်းၵေႃႉလဵဝ် သထေးလိူဝ်ပိူၼ်ႈ မီးငိုၼ်းလိူဝ်ပိူၼ်ႈ ႁဝ်းဝႃႈ။ ၵေႃႈၼင်ႇၼၼ်ၼင်ႇၵဝ်ႇ ၵႃႈပၢၼ်ၽွင်းယၢမ်းၼၼ်ႉ မိူင်းပႃႇရႃႇၼသီႇ ဢၼ်ဝႃႈ တေမၢင်ႇမီးမိူၼ်မၼ်းၼႆႉ ဢမ်ႇမီးၽႂ်ဝႃႈ မီးမၼ်းၵေႃႉလဵဝ်ဝႆႉဝႃႈ။ ၵေႃႈၼႆ ယူႇယူႇ မၼ်းၵေႃႈ မီးလုၵ်ႈမႃး၊ ပေႃးမီးလုၵ်ႈမႃးယဝ်ႉ ဢႃႇယုတၼ်းမွၵ်ႈလႆႈ 5 6 7 ၶူပ်ႇဝႆႉၼင်ႇၵဝ်ႇ။ ပေႃႈမၼ်းမႄႈမၼ်းၼၼ်ႉ တၢႆပႅတ်ႈ ၶၢင်ႉဝႆႉမၼ်းၵေႃႉလဵဝ်။ ၵေႃႈၼႆ ၶုၼ်ႁေႃၶမ်း ၽူမ်ႇမထတ်ႉၼႆႉ ၽူမ်ႇမထတ်ႉၼႆႉ ၸင်ႇတေႁွင်ႉမၼ်းမႃး မိူဝ်းယူႇပႄႇၸႂ်လဵၵ်ႉ ၸၢႆးဢွၼ်ႇဢိူၺ်း ၼႆဝႃႈ။ ထိုင်ဝႃႈ ပေႃႈမႄႈဢူႈမႄႈမိူဝ်းတၢႆၵႂႃႇၼႆၵေႃႈ ၵဝ်တေယုၵ်ႉယွင်ႈမိူဝ်းပဵၼ်သထေးလူင်ယူႇ။ မၼ်းၵေႃႈတၢင်ႇၸိုဝ်ႈၵႄႈ ယုၵ်ႉမၼ်းပဵၼ်သထေးဝႃႈ။ လုမ်းလႃး တေႃႇထိုင်မၼ်းပေႃးယႂ်ႇပဵၼ်ဝၢဝ်ႇမႃး တေႃႇထိုင်ပေႃး ဢႃႇယုဢသၢၵ်ႈတဵမ်ထူၼ်ႈမႃး ထုၵ်ႇတီႈတႄႇၼႃႈႁိူၼ်း ဢဝ်လုၵ်ႈဢဝ်မေး ဝႃႈၼၼ်။ တီႈတႄႉ ဢဝ်လုၵ်ႈၼႆႉၽိတ်းဢိူဝ်ႈ၊ ဢဝ်မေးဢဝ်လုၵ်ႈၼႆႉ ဢဝ်မေးသင်တေမီးလုၵ်ႈ၊ ဢဝ်လုၵ်ႈၵေႃႈ မီးမေး ဢမ်ႇပဵၼ်လႆႈ။ ၵူၼ်းၵႂၢမ်းႁဝ်းၼႆႉ မၼ်းမေႃပိၼ်ႈၽွၼ်းဢႃႈၼေႃႈ။ ဢဝ်လုၵ်ႈဢဝ်မေးၼႆႉ မၼ်းဢမ်ႇၸႂ်ႈၼင်ႇၵဝ်ႇ၊ ဢဝ်မေးယဝ်ႉ ၸင်ႇတေဢဝ်လုၵ်ႈ ၸင်ႇတေမၢၼ်ႇမႅၼ်ႈ။ ၵေႃႈၼႆ ပေႃးဝႃႈပဵၼ်ၸိူင်ႉၼၼ်ၼႆႉ ထိုင်ၶိင်ႇၶၢဝ်းယၢမ်း ဢဝ်မေးဢဝ်လုၵ်ႈမႃးယဝ်ႉၼႆၵေႃႈ ပေႃးဢဝ်မေးဢဝ်လုၵ်ႈမႃးယဝ်ႉၼႆ ၸႃႉဢၼ်ပဵၼ်ပုင်ႇၼႃးၶဝ်ၸိူဝ်းၼၼ်ႉ ၸႃႉပူႇမွၼ်ႇမၼ်းၸိူဝ်းၼႆႉ ငိုၼ်းၶမ်းၶဝ်ၵဵပ်းဝႆႉမီးၼမ်ၼႃႇဝႃႈ။ ဢဝ်မႃးဢၢပ်ႈပၼ်မၼ်းသဵင်ႈသဵင်ႈ၊ ဢၼ်ၼႆႉပဵၼ်ၶွင်ပူႇၸဝ်ႈႁဝ်း၊ ဢၼ်ၼႆႉပဵၼ်ၶွင်မွၼ်ႇၸဝ်ႈႁဝ်း၊ ဢဝ်မႃးၵွင်ၵၼ်ဝႆႉၼႆႉ။ ပူႇႁဝ်းမွၼ်ႇႁဝ်းၼႆႉၵေႃႈ ငိူဝ်ႈၼႃႇ၊ ငိုၼ်းၶမ်းၼမ်ပေႃးတၢၼ်ႇၼႆႉ ႁူႉဝႃႈမေႃၵဵပ်းမေႃႁွမ်မေႃႁႃ ၵူၺ်းၵႃႈဢမ်ႇမေႃၸႂ်ႉ ငိူဝ်ႈၼႃႇၼႆ။ ၵေႃႈၼႆ မၼ်းတေၸႂ်ႉၸိူင်ႉႁိုဝ်ၼႆ ႁဝ်းၵေႃႈၵွႆႈထွမ်ႇတူၺ်းလႄႈ။ ဢၼ်လူႇဢၼ်တၢၼ်းဢၼ်ပၼ်ပိူၼ်ႈၼႆႉ ဢမ်ႇႁဵတ်းၼင်ႇၵဝ်ႇ။ မၼ်းၸႂ်ႉၸိူင်ႉႁိုဝ်ၼႆ ၵဝ်တေၸီႉၸိမ်ႇတူၺ်းလီလီ ဢၼ်ငိုၼ်းဢၼ်ၶမ်း တီႈဢၼ်ၶဝ်မီးဝႆႉၼၼ်ႉ။ မၼ်းႁဵတ်းတီႈဢၢပ်ႇၼမ်ႉမၼ်း ၵူႇၼွၼ်းမၼ်းၼႆႉ ၵိုင်ႇတၢၼ်ႇ 100,000 ဝႃႈ 100,000 ၵူႈပွၵ်ႈၼႆႉ ဢၢၼ်ႇႁူဝ်ပၢၵ်ႇလၢၼ်ႉမိူဝ်ႈလဵဝ်ဢႃႈ ၵိုင်ႇတၢၼ်ႇသႅၼ်ၶမ်းၼႆၼႃႇ ဝႃႈၼၼ်။ ၶိင်ႇၶၢဝ်းယၢမ်းမိူဝ်ႈၼၼ်ႉ ၵူႇၼွၼ်းတီႈမၼ်းယူႇၼၼ်ႉ ႁဵတ်းၵိုင်ႇတၢၼ်ႇ 100,000 ဝႃႈ သႅၼ်ၶမ်းဝႃႈ။ ယဝ်ႉၵေႃႈ ၽၵ်းတူတီႈဢၼ်တႃႇတေႁၼ်မၼ်းၼၼ်ႉ ၵိုင်ႇတၢၼ်ႇ 100,000 ဝႃႈ။ ၵမ်းၼႆႉ တၢင်ႇဢၼ်မၼ်းတေၼင်ႈယူႇၼၼ်ႉၼႆႉ ၵိုင်ႇတၢၼ်ႇ 100,000 ဝႃႈ။ ယဝ်ႉၵေႃႈ မေႃႈဝၢၼ်ႇ ဢၼ်တီႈမၼ်းတၵ်းၽၵ်းတၵ်းယိူဝ်ႈၼၼ်ႉ ၵိုင်ႇတၢၼ်ႇ 100,000 ဝႃႈ။ ဢၼ်တီႈပိူၼ်ႈမႃးပျေႃႇပျေႃႇမူၼ်ႈမူၼ်ႈ ႁွင်ႉဢၼ်ၼၢင်းမေႃလမ်းမေႃၵႃႈ မေႃႁွင်ႉၽဵင်းႁွင်ႉၵႂၢမ်း ၵိုင်ႇတၢၼ်ႇ 100,000 ဝႃႈ။ ၵမ်းၼႆႉၵေႃႈ ဢႃႇႁႃႇရတၢင်းၵိၼ် တီႈမၼ်းၵိၼ်ယူႇၼၼ်ႉၵေႃႈ ၵိုင်ႇတၢၼ်ႇ 100,000 ဝႃႈ။ တီႈမၼ်းယူႇမၼ်းသဝ်း ၵူႈတီႈၵူႈတၢင်းၼႆႉ ၵိုင်ႇတၢၼ်ႇ 100,000 မူတ်းဝႃႈ။ ၵမ်းၼႆႉ မၼ်းႁဵတ်းၸိူင်ႉၼၼ်ဝႃႈ။ တီႈလူႇတီႈတၢၼ်းတႄႉ ဢမ်ႇႁဵတ်းၼင်ႇၵဝ်ႇ။ ၵမ်းၼႆႉ ႁမ်ႉပေႃးထိုင်ၶိင်ႇၶၢဝ်းမိူဝ်ႈလိူၼ်မူၼ်းဝႃႈ မၼ်းၵေႃႈႁဵတ်းသေႇသေႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဵတ်းသေႇသေႇတႄႉ မၼ်းဢမ်ႇလိူဝ်ၼင်ႇၵဝ်ႇသေ ငိုၼ်းၶမ်းမီးၼမ်ၵႃႈႁိုဝ်ၵေႃႈ 1 လိူၼ်ႁဵတ်းၼိုင်ႈပွၵ်ႈ လိူဝ်သေၼၼ်ႉၵေႃႈႁဵတ်း လိူဝ်သေၼၼ်ႉၵေႃႈ ၵိၼ်တႃႇဝၼ်းလႂ် 1,000 10,000 ၵူၺ်းၼင်ႇၵဝ်ႇ။ ပေႃးဝႃႈႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ်တႄႉၵေႃႈ မၼ်းၵေႃႈ ႁဝ်းၵိၼ်ဝၼ်း ၵိၼ်ၶဝ်ႈသဵင်ႈတႃႇၼိုင်ႈ 5,000 ၼႆႉ 500 ၼႆႉ မၼ်းၵေႃႈယဝ်ႉတႄႉဝႃႈ မဵဝ်းလႂ်မဵဝ်းၼၼ်ႉၼေႃႈ။ ၵႃႈပၢၼ်မိူဝ်ႈၶၢဝ်းယၢမ်းၼၼ်ႉၼႆႉ ပဵၼ်ၸိူင်ႉၼၼ်ဝႃႈ။ ပေႃးဝႃႈမၼ်းတေၵိၼ်မႃးယဝ်ႉၼႆၵေႃႈ ပၢဝ်ႇၼႂ်းမိူင်းဝႃႈ ဝၼ်းမိူဝ်ႈၼႆႉ သထေးလူင်ႁဝ်းဝႃႈ သထေးလူင်ႁဝ်းတေၵိၼ်ၶဝ်ႈဝႃႈ ပေႃးၽႂ်ၶႂ်ႈႁၼ်ၵေႃႈ ၵႂႃႇတူၺ်းလႄႈ ၵိုင်ႇတၢၼ်ႇမၼ်း 100,000 ၼႆဝႃႈ။ ပေႃးမၼ်းၵိၼ်ၼႆၵေႃႈ ဢၢပ်ႇ ဢၼ်ၼမ်ႉမၼ်းဢၢပ်ႇၵေႃႈ ပဵၼ်ၼမ်ႉၼၢမ်ႇသႃႇဝႃႈ။ ၼမ်ႉၼၢမ်ႇသႃႇၼၼ်ႉၵေႃႈ ၵိုင်ႇတၢၼ်ႇ 100,000 ဝႃႈ။ ဢၢပ်ႇလီလီယဝ်ႉၵေႃႈ ၶူဝ်းၼုင်ႈဢၼ်တီႈမၼ်းၼုင်ႈယူႇၼၼ်ႉၼႆၵေႃႈ ၵိုင်ႇတၢၼ်ႇ 100,000 ဝႃႈ။ ပေႃးမၼ်းဢၢပ်ႇၼမ်ႉဢၢပ်ႇသင်ၵေႃႈ ၼုင်ႈၶူဝ်းလီလီ မၼ်းၼင်ႈတၢင်ႇဢၼ်ၵိုင်ႇတၢၼ်ႇ 100,000 ၼႆ ယဝ်ႉၵေႃႈမႃးၼင်ႈ ယဝ်ႉၵေႃႈၵိၼ်လီလီဝႃႈၼႆ။ ပိူၼ်ႈၽွၼ်ႉပိူၼ်ႈလမ်းၼႆၵေႃႈ ပေႃးယဝ်ႉၼႆ ပေႃးပဵၼ်ပွႆးပဵၼ်လၢမ်းၵႂႃႇသဵင်ႈဝႃႈ တင်းဝၢၼ်ႈတင်းမိူင်းၼႆ။ ႁဵတ်းၸိူင်ႉၼၼ်ယူႇ ပီယၢဝ်းၶၢဝ်းႁိုင်မႃးယဝ်ႉၼႆ။ ၵမ်းၼႆႉသမ်ႉမီးၵူၼ်းတုၵ်ႉၶ တုၵ်ႉၵတ ဢၼ်ဝႃႈၼၼ်ႉ ယူႇဝၢၼ်ႈၼွၵ်ႈ မၼ်းသမ်ႉႁႃမႆႉႁႃၽိုၼ်းၼႆ မႃးၶၢႆ။ ပေႃးမႃးၶၢႆဢဝ် ထိုင်ဝၼ်းမိူဝ်ႈၽုၵ်ႈမႃး သမ်ႉပဵၼ်လိူၼ်မူၼ်း။ ၵမ်းၼႆႉမၼ်းသမ်ႉမႃး ယင်ႉလိုဝ်ႈသဝ်းတီႈတႆးၵေႃႉမၼ်း။ ၵမ်းၼႆႉ ပေႃးပိူၼ်ႈပၢဝ်ႇၼႆ တႆးၵေႃႉမၼ်းဝႃႈ ဢၢႆႈ ၼႆဝႃႈ ႁဵတ်းသင်ၼႆ မိူဝ်ႈၽုၵ်ႈၼႆႉ ပဵၼ်ဝၼ်းသထေးၵိၼ်ၶဝ်ႈမိူဝ်း ၼႆဝႃႈ မိူဝ်ႈဢမ်ႇတွၼ်ႈႁၼ်ပွၵ်ႈယဝ်ႉ ၼႆဝႃႈ ၵိုင်ႇတၢၼ်ႇ 100,000 ဝႃႈ ၶွင်ၵိၼ်မၼ်းၼၼ်ႉ ၼႆဝႃႈ မိူဝ်ႈၸင်ႇၶႂ်ႈႁၼ်ၼႃႇ ၶႂ်ႈႁၼ် မိူဝ်ႈတူၺ်းမိူဝ်ႈၽုၵ်ႈ ၼႆဝႃႈ။ ၵမ်းၼႆႉ ပေႃးမၼ်းမိူဝ်းမိူဝ်ႈၽုၵ်ႈယဝ်ႉၼႆ သဵဝ်ႈဢၢႆၶဝ်ႈၽၵ်းၼႆႉ မၼ်းမႃးၶဝ်ႈႁူလင်မၼ်းၼႆႉ ဢႃးလူဝ်း မၼ်းၶႂ်ႈၵိၼ်တေတၢႆဢဝ်ဢႃႈ။ ဢႃးလူဝ်း ၵဝ်ၶႂ်ႈၵိၼ်ဢႃႈ မိူဝ်ႈၼႆႉ မၼ်းၸႂ်ႈမဵဝ်းပိူၼ်ႈၼႆ မၼ်းၼပ်ႉတေႃႇတေႃႇလႆႈၵိၼ်ၵေႃႈ ဢမ်ႇၸႂ်ႈၼႆဝႃႈ။ ႁဝ်းတူၺ်းၵေႃႈ တူၺ်းၸိူင်ႉၼၼ်ၵူၺ်း ႁဝ်းဢမ်ႇၵိၼ်လႆႈၼႆဝႃႈ။ မၼ်းဢမ်ႇလႆႈမိူဝ်ႈတႄႉၵေႃႈၼႆ ပေႃးၵဝ်ဢမ်ႇလႆႈၵိၼ်ၼႆ ၵဝ်တေတၢႆဢႃႈၼႆဝႃႈ။ ဢၢႆၶဝ်ႈၽၵ်းၼၼ်ႉ ၵမ်းၼႆႉၵေႃႈ မၼ်းသမ်ႉႁၵ်ႉတႆးၵေႃႉမၼ်းဝႃႈၼၼ် ႁွင်ႉသၼ်ႇဝႃႈ သထေးၼႆ ႁွင်ႉႁႅင်းဝႃႈ ႁွင်ႉပဵၼ်သၢမ်ပွၵ်ႈဝႃႈ။ ၵူၼ်းၶဝ်ၵေႃႈယိမ်ဝႆႉ ႁဵတ်းသင် မိူဝ်းႁွင်ႉႁဵတ်းသင်ဝႃႈ။ သထေးၵေႃႈမုင်ႈတူၺ်းမၼ်းဝႃႈ ႁဵတ်းသင်လႃႇဢၢႆႈၼႆဝႃႈ။ တႆးၵေႃႉၶႃႈၶႂ်ႈၵိၼ် တင်း ၶႂ်ႈၵိၼ်ၶဝ်ႈၸဝ်ႈႁဝ်း မၼ်းဢမ်ႇလႆႈၼႆ ပၼ်ၼမ်ၵေႃႈပၼ်ဢိတ်းဢိတ်းတႄႉၼႆဝႃႈ။ မၼ်းဢမ်ႇလႆႈ ဢိတ်းၼိုင်ႈၵေႃႈဢမ်ႇလႆႈဝႃႈ။ ၵမ်းပေႃးပၼ်မႂ်းဢိတ်းၼိုင်ႈၵေႃႈ ၸိူင်ႉၼၼ်ၵေႃႈ ၵဝ်တေလႆႈပၼ်ၵေႃႈဢမ်ႇလႆႈၵိၼ်ဢႃႈ။ ႁဵတ်းၸိူင်ႉၵေႃႈတိူၵ်ႈဝႃႈ မၼ်းၵေႃႈပေႃးတူဝ် ပေႃးၶႃႈဢမ်ႇလႆႈၵိၼ်ၼႆ ၶႃႈတေတၢႆဢႃႈ ၸိူင်ႉၵေႃႈၶႃႈတေတၢႆဢႃႈၼႆဝႃႈ။ ဝႃႈၸိူင်ႉၼၼ်ဝႃႈၼႆ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးဝႃႈမႂ်းၶႂ်ႈၵိၼ်ၼႃႇလႃႈလႃႈၵေႃႈ မႂ်းမႃးႁဵတ်းၶႃႈၸႂ်ႉၵဝ် 3 ပီလႄႈၼႆဝႃႈ။ ႁဵတ်းၶႃႈၸႂ်ႉ 3 ပီဢႃႈၼႆ ပေႃးမႂ်းၶႂ်ႈၵိၼ်ၼႆဝႃႈ ၵဝ်တေပၼ်မႂ်းလႆႈၼႆဝႃႈ။ မၼ်းၵေႃႈယွမ်းႁဵတ်းယူႇဢႃႈၼႆ ပွႆႇလုၵ်ႈပွႆႇမေးယူႇၵေႃႈ မႃးႁဵတ်းၶႃႈၸႂ်ႉပိူၼ်ႈ 3 ပီဝႃႈ ယွၼ်ႉပိူဝ်ႈဝႃႈတေလႆႈၵိၼ်ၶဝ်ႈၼိုင်ႈတႃႇဝႆႉၼင်ႇၵဝ်ႇၼၼ်ႉ ယွမ်းႁဵတ်းယူႇဝႃႈ ဢမ်ႇၶၢၼ်ႉဝႃႈ။ ပိူၼ်ႈၸႂ်ႉၸိူင်ႉၵေႃႈၵႂႃႇၸႂ်ႉ ၵႂႃႇဝၢၼ်ႈၼွၵ်ႈၵေႃႈၵႂႃႇၸႂ်ႉ တၵ်းၼမ်ႉၵေႃႈၵႂႃႇၸႂ်ႉ ႁဵတ်းသင်ၵေႃႈ ဢၼ်ဝႃႈၶၢၼ်ႉ ဢၼ်ဝႃႈထဵင်ၼႆႉ ဢမ်ႇမီးပွၵ်ႈဝႃႈ။ ႁဵတ်းယူႇတင်းဝၼ်းတင်းဝၼ်း ႁဵတ်းယူႇတင်းၶိုၼ်းတင်းၶိုၼ်း ႁဵတ်းယူႇတင်းဝူင်ႈတင်းလိူၼ်ၼႃႇ တေႃႇထိုင်ႁဵတ်းယဝ်ႉ တေႃႇထိုင် ၶွပ်ႈမႃးယူႇ 3 ပီ။ ပေႃးၶွပ်ႈမႃး 3 ပီယဝ်ႉ ၶူပ်ႇမႃး 3 ပီယဝ်ႉၼႆၵေႃႈ ပူႇသႅၼ်ၼႆႉ ၸင်ႇလႆႈၵႂႃႇမွၵ်ႇပူႇသထေးၵၼ်ၼႃႇ ပူႇသထေးၼႆဝႃႈ။ မၼ်းမီးယူႇၸိုဝ်ႈမၼ်း ထတ်ႉထပတိၵၼႆဝႃႈ ပွင်ႇဝႃႈပဵၼ်ၵူၼ်းႁပ်ႉၸၢင်ႈၵိၼ်ၶဝ်ႈၼိုင်ႈတႃႇၼႆဝႃႈၼႆ။ ၸိုဝ်ႈမၼ်းၸပ်းမႃးၸိူင်ႉၼၼ်ၼၼ်ႉ။ ဝႃႈၸိူင်ႉၼၼ်ယဝ်ႉၼႆၵေႃႈ လီယဝ်ႉဝႃႈ ပေႃးထိုင်ဝၼ်းၶၢဝ်းယၢမ်းမၼ်းမႃးၵေႃႈ မၼ်းထုၵ်ႇယဝ်ႉလူး မၼ်းၵေႃႈႁဵတ်းၸွမ်းၼင်ႇတီႈၵဝ်သင်ႇ ၵဝ်သင်ႇမူတ်းမူတ်း ႁႂ်ႈမၼ်းၼႆလႄႈ ပၼ်မၼ်းၼႆလႄႈ ၶူဝ်းၼုင်ႈတီႈဢၼ်ၵဝ်ၼုင်ႈၼၼ်ႉၵေႃႈ ပၼ်မၼ်းၼုင်ႈၼႆလႄႈ ဢၼ်တီႈၼၢင်းၸႂ်ႉၼၢင်းသင် ဢၼ်တီႈမႃးၵႃႈမႃးၽွၼ်းၵေႃႈ ႁၢင်ႈႁႅၼ်းပၼ်မၼ်းၼႆလႄႈ ပႃးမေးဢၼ်ပူႇသထေးၼၼ်ႉ ၵႂႃႇပၼ်ႁႅင်းမၼ်းၼႆ ၵႂႃႇတူၺ်း ၵႂႃႇၵႃႈ ၵႂႃႇၽွၼ်း ၵႂႃႇႁွင်ႉၵႂၢမ်းပၼ်မၼ်းၼႆ။ ပေႃးဝႃႈၸိူင်ႉၼၼ်ၼႆၵေႃႈ မၼ်းၵေႃႈဢၢပ်ႇၼမ်ႉၼမ်သႃႇလီလီ။ ၵမ်းၼႆႉ ၵူၼ်းမႃးလူမႃးတူၺ်းၼႆႉ ၼမ်လိူဝ်ၵဝ်ႇထႅင်ႈဝႃႈ။ ၵွပ်ႈပိူဝ်ႈဝႃႈ ပူႇသထေးၼႆႉ မၼ်းႁဵတ်းၼႆႉ မၼ်းပဵၼ်ထမ်ႇမတႃႇယဝ်ႉဝႃႈ မၼ်းႁဵတ်းသေသေယဝ်ႉလူး။ ပိူၼ်ႈဢမ်ႇပေႃးဢၢမ်း ၵူၼ်းမီးငိုၼ်းၼႆႉ မၼ်းၵေႃႈႁဵတ်းလႆႈယူႇၼႃႇၼေႃႈ။ ဢၼ်ၼႆႉ ႁၢမ်ႈဝႃႈ မီးငိုၼ်းၼႆႉ ၶၢမ်ႇၵႂႃႇႁဵတ်းၶႃႈၸႂ်ႉ ပဵၼ် 3 ပီ ပိူဝ်ႈတေၵိၼ်ၶဝ်ႈၼိုင်ႈတၢၵ်ႇၼၼ်ႉၼႆႉ ၽႂ်ၵေႃႈဢၢမ်း ၼိုင်ႈဝၢၼ်ႈၼိုင်ႈမိူင်းၼၼ်ႉၵေႃႈ မႃးပႂ်ႉတူၺ်းမၼ်းဝႃႈၼႆ။ ၵေႃႉလႂ်ၵေႃႈ ဢၼ်ပိူၼ်ႈမႃးၼႆႉ မီးတီႈဝႃႈၼႆ မီးၵၢၼ်မီးသင်ၵေႃႈ ဝၢင်းပႅတ်ႈသဵင်ႈသဵင်ႈဝႃႈ မႃးပႂ်ႉတူၺ်း တုၵ်ႉၵတႃႇၼႆႉ တေၵိၼ်ၶဝ်ႈတၢၵ်ႇ 100,000 ၼႆႉ သမ်ႉၵိၼ်လႆႈၵေႃႉလဵဝ်ၵူၺ်းဝႃႈၼႆ ၵိၼ်လႆႈလၢႆၵေႃႉၼင်ႇၵဝ်ႇ။ တၢၵ်ႇ 100,000 ၼႆႉ ႁဝ်းမႃးဝူၼ်ႉတူၺ်း တေပဵၼ်သင်ၼေႃႈ။ တၢၵ်ႇ 100,000 ၼႆႉ ပေႃးမႃးသွၼ်ႇမိူဝ်ႈလဵဝ်ၼႆႉ ဢၢၼ်ႇႁူဝ်ပၢၵ်ႇသႅၼ်မၼ်းၼင်ႇၵဝ်ႇၼႆႉ မၼ်းတေမီးသင်ႁိုဝ် မၼ်းတေသႂ်ႇသင် ႁဝ်းၵေႃႈဢမ်ႇႁူႉၼေႃႈ။ တေပဵၼ်ၶမ်းမူတ်းႁိုဝ် တေပဵၼ်သင်ၵေႃႈ ႁဝ်းၵေႃႈဢမ်ႇဝႃႈလႆႈၼင်ႇၵဝ်ႇ။ ၼႂ်းဢထၵထႃႇ ၼႂ်းထမ်ႇမပတၵေႃႈ ဢမ်ႇဝႃႈဝႃႈ မၼ်းမီးသင်ၵူၺ်းၵူၺ်းၼင်ႇၵဝ်ႇ။ မၢင်မဵဝ်းၵေႃႈ ပိူၼ်ႈတေဢမ်ႇဝႃႈသဵင်ႈယဝ်ႉၼေႃႈ။ မၼ်းပဵၼ်ၼင်ႇၼၼ်ၼင်ႇၵဝ်ႇဢႃႈၼၼ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ် မၼ်းၵေႃႈဢၢပ်ႇၼမ်ႉၼမ်ႉသႃႇလီလီ ၼုင်ႈၶူဝ်းလီလီ ႁဵတ်းႁၢင်ႈၶႅမ်ႉၶႅမ်ႉ တႃးၼမ်ႉႁွမ်ၼင်ႇသမ်ႉလီလီ ထုၵ်ႇထႃႈတူဝ်မၼ်းလီလီ ၵႂႃႇၼင်ႈတၢင်ႇဢၼ်ၵိုင်ႇတၢၼ်ႇ 100,000။ ပေႃးၼင်ႈတၢင်ႇဢၼ်ၵိုင်ႇတၢၼ်ႇ 100,000 ယဝ်ႉၼႆၵေႃႈ ဢဝ်ၶဝ်ႈၽၵ်းမႃးဝၢင်းယဝ်ႉ ဢဝ်ၼၢင်းဢဝ်သင်မႃးၽွၼ်ႉလီလီယဝ်ႉ တိုၵ်ႉတေၵိၼ်။ ၵေႃႈၼႆ ပၸ်ႉၸေႇၵပုတ်ႉထ ယူႇၼႂ်းၵုၼ်ထမ်ႈ တီႈတႂ်ႈပႃႇႁိမဝုၼ်ႇတႃႇ ၼႃႇ တီႈပႃႇထိူၼ်ႇ တီႈမီးထမ်ႈ။ ပၸ်ႉၸေႇၵပုတ်ႉထၼႆႉ သမ်ႉဢွၵ်ႇၼိရေႃးထသမႃႇပၢတ်ႈလႆႈ 7 ဝၼ်းဝႃႈၼႆ။ ၶဝ်ႈၼိရေႃးထသမႃႇပၢတ်ႈ 7 ဝၼ်း။ ၵေႃႈၼႆ မၼ်းၸဝ်ႈယိူင်းၸူးဝႃႈ ဝၼ်းမိူဝ်ႈၼႆႉ ၵဝ်တေၵႂႃႇတုင်းသွမ်းတီႈလႂ် မၼ်းထုၵ်ႇၽႂ် တႃႇတေလူႇၶဝ်ႈသွမ်းၼၼ်ႉ။ ပေႃးဝႃႈမၼ်းဢဝ်ယႃႇမၼ်းယႃႉတူၺ်းၵႂႃႇ သမ်ႉၵႂႃႇႁၼ်တုၵ်ႉၵတႃႇၵေႃႉၼႆႉဝႃႈၼႆ။ ပေႃးၵႂႃႇတူၺ်းယဝ်ႉၼႆ မၼ်းထုၵ်ႇလူႇ။ ၵူၺ်းၵႃႈ ပေႃးမၼ်းထုၵ်ႇလူႇ မၼ်းသမ်ႉတေလႆႈၽွၼ်းလီသင် ၵေႃႈဢမ်ႇၵိုင်ႉၵၢင်ႉၵႂႃႇၼင်ႇၵဝ်ႇဢႃႈ။ မၼ်းတေလႆႈၽွၼ်းလီယူႇ။ ဝၼ်းၼႃႈထႃႈပၢႆမႃးၼႆႉ မၼ်းတေလႆႈမၵ်ႉလႆႈၽူဝ်ႇ မၼ်းတေပဵၼ်ၽွၼ်းလီတႃႇတူဝ်မၼ်းယူႇၼင်ႇၵဝ်ႇ။ ပၸ်ႉၸေႇၵပုတ်ႉထၵေႃႈ ဢမ်ႇၸႂ်ႈဝႃႈ လႃႈလီႈၵႂႃႇတုင်းၼင်ႇၵဝ်ႇဝႃႈၼႆ။ ပေႃးဢမ်ႇမီးၸႂ်ၸေႇတၼႃႇ ပေႃးၵႂႃႇ ပေႃးမၼ်းဢမ်ႇမီးၸေႇတၼႃႇ ဢမ်ႇမီးၸေႇတၼႃႇၵေႃႈ ဢမ်ႇမီးဢထိပ်ႉပႄႇၼၼ်ႉၼႃႇ၊ ၽွၼ်းမၼ်းၵေႃႈ ဢမ်ႇပၼ်ဢထိပ်ႉပႄႇၵႃႈႁိုဝ်ၼၼ်ႉၼႃႇ။ တူၺ်းယၵ်ႉတူၺ်းၵေႃႈ ပဵၼ်ပုၼ်ႈၽွၼ်းတႃႇတူဝ်မၼ်းလီယူႇ။ မၼ်းပေႃးၶၢမ်ႇပဵၼ်ၶႃႈၸႂ်ႉ 3 ပီလႄႈ ပိူဝ်ႈလူဝ်ႇၵိၼ်ၶဝ်ႈၼိုင်ႈတၢၵ်ႇဝႆႉၼႆ ပေႃးၸေႇတၼႃႇမၼ်းဢမ်ႇလီၵေႃႈ မၼ်းၵေႃႈတေဢမ်ႇပဵၼ်ၵုသူဝ်ႇၼၼ်ႉၼႃႇ။ ပၸ်ႉၸေႇၵပုတ်ႉထဝႃႈတႄႉ ဢေႃႈ ၸေႇတၼႃႇမၼ်းၵေႃႈလီယူႇ၊ မၼ်းတေၶႂ်ႈလူႇၶႂ်ႈတၢၼ်းယူႇ။ ဝၢႆးသေၼၼ်ႉမႃးၵေႃႈ ၵမ်းလိုၼ်းသုတ်းမႃးၵေႃႈ မၼ်းသမ်ႉတေလႆႈတြႃးထူးတြႃးမျၢတ်ႈယူႇ။ တတ်းသိၼ်ၸႂ်ၸိူင်ႉၼႆ ၸင်ႇတေဝိၼ်မႃးၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆႉ။ မၼ်းတိုၵ်ႉတေၵိၼ်ယူႇ မႃးဝိၼ်တူၵ်းသွင်ႇၼႃႈမၼ်းဝႃႈ။ ၸုၵ်းတူၺ်း ႁိူဝ်ႈ ႁႅမ်မၼ်းပဵၼ်ၸိူင်ႉၼႆလႃႇၼႆ။ ၵဝ်ၵၢၼ်ႉႁဵတ်းၶႃႈၸႂ်ႉဝႆႉမႃးပဵၼ် 3 ပီ တႃႇၵဝ်တေပၼ်ႁိုဝ်ၼေႃႈ ပၼ်ႁိုဝ်ၼေႃႈ ၼႆဝႃႈ။ ပေႃးၵဝ်ပၼ်ၵေႃႈ ၵဝ်ႁဵတ်းၶႃႈဝႆႉမႃးပဵၼ် 3 ပီ ဢႃႇႁႃႇရတၢင်းၵိၼ်ပဵၼ်ႁိုဝ်ၵေႃႈ ၵဝ်ဢမ်ႇႁူႉ။ ပေႃးတေပၼ်တႄႉၵေႃႈ သမ်ႉသေလၢႆ။ ၵူၺ်းၵႃႈ ပေႃးဢမ်ႇပၼ်ၵေႃႈ တင်ႈတႄႇၵဝ်ၵိူတ်ႇမႃးပဵၼ်ၽဝႁႃၽိုၼ်းႁႃလူဝ်ႇ တုၵ်ႉၶမႃး ပေႃးပဵၼ်တၢၼ်ႇၼႆႉ ဢၼ်ဝႃႈၵၢၼ်လူႇၵၢၼ်တၢၼ်းၼႆႉၵေႃႈ ဢမ်ႇတွၼ်ႉလႆႈတၢၼ်းႁႂ်ႈပေႃး။ သင်ဝႃႈ ၵဝ်ၵၢၼ်ႉဢဝ်ပဵၼ်ၶႃႈၸႂ်ႉမႃးပဵၼ် 2-3 ပီလႄႈ ၵုသူဝ်ႇမၼ်းတေၼမ်မိူဝ်ႈၼႆႉ ၼႆဝႃႈ။ တႃႇၵဝ်လူႇတၢၼ်းပၼ် ပၸ်ႉၸေႇၵပုတ်ႉထႃႇလူး ဝူၼ်ႉၸိူင်ႉၼႆဝႃႈ။ ၵဝ်ၵေႃႈၵိၼ်ယဝ်ႉၵေႃႈဢိမ်ႇၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇမီးသင်ၵိူတ်ႇၶိုၼ်ႈမႃးၼႆဝႃႈ။ ဝူၼ်ႉၸိူင်ႉၼႆ ၵူၼ်းမီးၺၢၼ်ႇၼႆႉပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈ ၸိူဝ်းၵေႃႈယွမ်းၸုၼ်ႉဢႃႈ။ ဢေႃႈ ယွမ်းဢဝ် ၸဝ်ႈႁဝ်းႁပ်ႉဢဝ် ၶဝ်ႈသွမ်းၶႃႈႁဝ်းသေၵမ်းၶႃႈ ၼႆဝႃႈ။ ပေႃးပဵၼ်ၸိူင်ႉၼႆၵေႃႈယုမ်ႇ မၼ်းၵေႃႈသမ်ႉဢဝ်ၶိုင်ႈလဵဝ်ဝႆႉဝႃႈၼႆ။ ပၸ်ႉၸေႇၵပုတ်ႉထႃႇၼႆႉ ၸဝ်ႈႁဝ်းယႃႇပေဝူၼ်ႉၼင်ႇၼၼ်ၶႃႈ။ ၽွၼ်းလီၼႆႉ ယႃႇပေႁႂ်ႈမၼ်းႁၼ်ၸၢတ်ႈၼႆႉၵူၺ်းဝႃႈ ၸၢတ်ႈၼႃႈမႃးႁႂ်ႈႁၼ်ၶႃႈ ၼႆဝႃႈ။ ႁႂ်ႈမၼ်းလႆႈပဵၼ်ၽွၼ်းလီတင်းသွင်ၽၢႆႇသွင်ပၢႆးၼႆႉ ယႃႇပေႁႂ်ႈမၼ်းလႆႈၸေးၸိမ်ႇၼႂ်းၸၢတ်ႈၼႆႉၵူၺ်းၶႃႈ။ ၸၢတ်ႈၼႃႈၵေႃႈ ႁႂ်ႈၶႃႈပေႃးလႆႈ ႁႂ်ႈၶႃႈလႆႈတြႃးထူးတြႃးမျၢတ်ႈ မိူၼ်ၼင်ႇၸဝ်ႈၶဝ်လႆႈၵေႃႈ ႁႂ်ႈလႆႈမိူၼ်ၼင်ႇၸဝ်ႈသေၵမ်းၶႃႈၼႆ။ ပေႃးပဵၼ်ၸိူင်ႉၼၼ် မၼ်းၵေႃႈႁပ်ႉ မၼ်းၵေႃႈဢမ်ႇလႆႈၵိၼ်ၼၼ်ႉၼႃႇ မၼ်းၵေႃႈဝၢင်း လွင်းသွမ်းပႅတ်ႈသဵင်ႈသဵင်ႈဢဝ်။ ပေႃးပဵၼ်ၸိူင်ႉၼၼ်ၵေႃႈ ပၸ်ႉၸေႇၵပုတ်ႉထၸင်ႇလႄႈ ဢိသိတင်ႇ ပတိတင်ႇ တုမ်ႁင်ႇ ၵင်ႇ ၶိပ်ႉပမေႇဝ သမမိဇ်ႉၸၼ်ႇတု သပ်ႉပေႇ ၽူႇရဵၼ်ႇတု သင်ႇၵပ်ႉပႃႇ ၸၼ်ႇတေႃး ပၼ်ႇၼရသေႃး ယထႃႇ မၼိသေႃး တိရသေႃး ယထႃႇ ၼႆႉပဵၼ်ၵႂၢမ်းပွၼ်းၶွင် ပၸ်ႉၸေႇၵပုတ်ႉထ။ ပေႃးပဵၼ်ၸိူင်ႉၼၼ် ၵၢင်ၸႂ်ဢဵၼ်းဢၢၼ်း ဢၼ်ၶႂ်ႈလႆႈၶႂ်ႈပဵၼ် ၼႂ်းၽဝၸၢတ်ႈၼႆႉလႄႈသင် ၸၢတ်ႈၼႃႈလႄႈသင် ႁႂ်ႈမၼ်းမိူၼ်ၼင်ႇဢူၵ်းၼင်ႇၸႂ် လေႃးၵီႇလႄႈသင် လေႃးၵုတ်ႉတရႃႇလႄႈသင် သေၵမ်းၶႃႈၼႆႉ သႃႇထုၼႆႉၵေႃႈ ဝိၼ်ၵႂႃႇဝႃႈၼႆ။ ပၸ်ႉၸေႇၵပုတ်ႉထၼႆႉ ပိူၼ်ႈၸူၼ်းၵၼ်ဢၢမ်းႁွင်ႉႁုၼ်ႉသႂ်ႇ ပေႃးတဵမ်ၵႂႃႇမူတ်းဝႃႈ။ မၼ်းသမ်ႉဝူၼ်ႉၸိုဝ်ႈဝႃႈ ဢၼ်မီးယူႇ ပၸ်ႉၸေႇၵပုတ်ႉထ 500 ၼၼ်ႉ ၶဝ်ႈဢႃႇရတၢင်းၵိၼ်ၼၼ်ႉ ႁႂ်ႈမၼ်းပေႃးလႆႈလူႇၵူႈသူႇၵူႈသူႇဝႃႈ။ ပေႃးပဵၼ်ၸိူင်ႉၼၼ် ပၸ်ႉၸေႇၵပုတ်ႉထၵႂႃႇၵေႃႈ ဢၼ်တီႈၶဝ်ႈမၼ်းလိူဝ် သမ်ႉပွႃးဢွၵ်ႇပဵၼ် 500 ဝႃႈၼၼ်ႉ ၵိၼ်ပေႃးလူၼ်ႉပေႃးလိူဝ်ဝႃႈ။ ၵိၼ်ပေႃးလူၼ်ႉပေႃးလိူဝ် ဢမ်ႇၵႃးယဝ်ႉၼႆ ဢၼ်ၵူၼ်းတင်းသဵင်ႈတင်းၼမ်ၼႆႉ ႁၼ်မူတ်းမူတ်းဝႃႈ။ ပၸ်ႉၸေႇၵပုတ်ႉထယူႇတီႈလႂ်ၵေႃႈ မုင်ႈႁၼ်သဵင်ႈသဵင်ႈဝႃႈၼႆ။ ၵုသူဝ်ႇမၼ်းတၼ်းၼၼ်ႉတၼ်းလိူဝ်။ ၵမ်းၼႆႉ ပူႇသထေးယူႇတၢင်းတႂ်ႈ၊ ပူႇသထေးၼႆႉ ႁွင်ႉဝႃႈ ပူႇသထေးၵၼ်ႇထဝႃႈ။ ၵၼ်ႇထၼႆႉ ပွင်ႇဝႃႈ ၸၢႆးႁွမ်ဝႃႈ၊ ၸၢႆးသထေးႁွမ်ဝႃႈ။ မၼ်းၵေႃႈဝႃႈ မဵဝ်းၵူၼ်းၽၢၼ် မဵဝ်းၵူၼ်းတုၵ်ႉၵတႃႉလူင်ၼႆဝႃႈ ယူႇတၢင်းၼိူဝ် မၼ်းတွၼ်ႉၵိၼ်ဢီႈပွၵ်ႈၼႆႉ ပိူၼ်ႈတေၶႂ်ႈၶူဝ်သေမၼ်းၼၼ်ႉၼႆႉ ပိူၼ်ႈတိုၵ်ႉႁုၼ်ႉၼႆႉ ၵဝ်ၵိၼ်ပိူၼ်ႈယင်းဢမ်ႇႁုၼ်ႉတၢၼ်ႇၼၼ်ႉမႃးၵေႃႈၼႆႉ ဢၼ်ၼႆႉမၼ်းၵိၼ်ၼႆႉ ပိူၼ်ႈပေႃးႁုၼ်ႉ ပိူၼ်ႈပေႃးဢူၼ် ပိူၼ်ႈပေႃးဝႆႉသဵင်ႈသဵင်ႈၼႆႉ ဢၼ်ၼႆႉပွင်ႇဝႃႈ မၼ်းယၢမ်ႈၵိၼ်ၼႆႉ မၼ်းတေၵိၼ်ၼေႃႈ ၵေႃႈတေမိူဝ်းၸႂ်ႉၵူၼ်းမိူဝ်းထၢမ်တူၺ်းၵွၼ်ႇ။ ၵေႃႈၼႆ ပေႃးဝႃႈၸႂ်ႉၵူၼ်းမိူဝ်းထၢမ်တူၺ်းၵွၼ်ႇၼႆၵေႃႈ မၼ်းၵေႃႈဝႃႈလွင်ႈတၢင်းမၼ်းသေ မၼ်းလႆႈၸုၼ်ႉ လႆႈႁဵတ်းၶႃႈၵူၼ်းၸႂ်ႉပိူၼ်ႈၼႆလႄႈ ဢဝ်ယုၵ်ႉလူႇပၼ် ၽြႃးပၸ်ႉၸေႇၵပုတ်ႉထၸဝ်ႈသဵင်ႈသဵင်ႈၼၼ်ႉ။ ၵေႃႈၼႆ ပေႃးမၼ်းလႆႈယိၼ်းၸိူင်ႉၼႆယဝ်ႉၼႆၵေႃႈ ပေႃးတေၵႂႃႇယွၼ်းလၢႆၼႆ မၼ်းသမ်ႉယၢမ်ႈပၼ်လၢႆပိူၼ်ႈၼႃႇ ပူႇသထေး။ တေၵႂႃႇယွၼ်းပၼ်ၵုသူဝ်ႇၵေႃႈ ၽွင်ႈလူးၼႆ တေယွၼ်းလၢႆ ဢမ်ႇႁတ်းယွၼ်းၼင်ႇၵဝ်ႇဢၼ်ၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးပဵၼ်ထူးသၢမ်း ပေႃးတၢၼ်ႇၼႆႉၼႆၼၼ်ႉၼႃႇ ၵုသူဝ်ႇၼႆႉ ထူးသၢမ်း ပေႃးတၢၼ်ႇၼႆႉ ပေႃးပဵၼ်ၸိူင်ႉၼႆ ၵဝ်ယွၼ်းသိုဝ်ႉႁဵင်လူးၼႆဝႃႈ။ ၵူၺ်းၵႃႈ မၼ်းၵေႃႈဢမ်ႇထီႇၼင်ႇၵဝ်ႇ မၼ်းၵေႃႈပၼ်ယူႇ။ သိုဝ်ႉၵေႃႈသိုဝ်ႉ ဢမ်ႇပဵၼ်သင်ၶႃႈ၊ ၶႃႈတေပၼ်ယူႇ ၵုသူဝ်ႇၽွၼ်းလီ တီႈၶႃႈလႆႈႁဵတ်းဝႆႉ ဝၼ်းမိူဝ်ႈၼႆႉၼႆႉ ႁႂ်ႈသထေးႁဝ်းၵေႃႈ လႆႈမိူၼ်သေၵမ်းၼႆ။ သထေးၵေႃႈ ၸူမ်းၼႃႇဝႃႈၼႆ။ သႃႇထု သႃႇထု ဢဝ်ဝႃႈ။ ၵေႃႈၼႆ ၵႂႃႇယိၼ်းထိုင် ၶုၼ်ႁေႃၶမ်းဝႃႈၼႆ၊ ၶုၼ်ႁေႃၶမ်း မိူင်းပႃႇရႃႇၼသီႇ ၶုၼ်ႁေႃၶမ်း ၽြႃးမထၢတ်ႈၼၼ်ႉ ယိၼ်းထိုင်ၼႆၵေႃႈ ႁွင်ႉမၼ်းမႃးဝႃႈၼႆ။ မၼ်းပဵၼ်ၸိုဝ်ႈ မိူဝ်းႁဵတ်းၸိူင်ႉ ဢေႃႈ ၸႂ်ႈၶႃႈ ဢေႃႈ ၶႃႈယၢမ်ႈ ၶႃႈဢဝ်ၸူဝ်ႈတူဝ်ၸႂ်ၶႃႈၸုၼ်ႉၼႆႉ ႁဵတ်းၶႃႈၸႂ်ႉယူႇ 3 ပီ ပေႃးယဝ်ႉလႆႈ ၵွပ်ႈပိူဝ်ႈဝႃႈ ၶႃႈၶႂ်ႈၵိၼ် ဢႃႇႁႃႇရတၢင်းၵိၼ် ပူႇသထေး ၼိုင်ႈတၢပ်ႇဝႆႉၼင်ႇၵဝ်ႇ။ ၼႆႉ ၶႃႈၵေႃႈသမ်ႉယွၼ်းၸုၼ်ႉ ဢမ်ႇလႆႈၵိၼ်ၼႆလႄႈ ဢဝ်လူႇၽြႃးပၸ်ႉၸေႇၵပုတ်ႉထၵႂႃႇလႄႈ ၵေႃႈပဵၼ်တီႈဢၼ်ႁူမ်ၸူမ်းတႄႉတႄႉ။ ပိူၼ်ႈၵေႃႈ ပေႃးဢူၼ်ပေႃးမေႃးၵႂႃႇၼၼ်ႉ ပေႃးပဵၼ်ၸိူင်ႉၼႆၵေႃႈ ၵဝ်ၶႂ်ႈလႆႈယူႇ ၵုသူဝ်ႇၼႆဝႃႈ ပၼ်ၵေႃႈသိုဝ်ႉလူး ႁဵင်ၼိုင်ႈၼႆႉ ပၼ် ၶႃႈၵေႃႈတေပၼ်ၼႃႇ ၶုၼ်ႁေႃၶမ်းၼႆဝႃႈ ၸွင်ႇၵၼ်သႃႇထုဢဝ်ဝႃႈၼႆ။ ၵေႃႈၼႆ ဝၢႆးသေၼၼ်ႉမႃးၵေႃႈ ယုၵ်ႉမၼ်းပဵၼ်သထေးၼမ်ႇပၢတ်ႈသွင် ပဵၼ်သထေးမိူင်းပႃႇရႃႇၼသီႇၼင်ႇၵဝ်ႇဝႃႈ။ ပူႇသထေးလူင်ၼၼ်ႉၵေႃႈ ဢူၵ်းၸႃႇငိုၼ်းၶမ်းမၼ်းမီး ၵေႃႈပၼ်မၼ်းၶိုင်ႈၼိုင်ႈဝႃႈ။ ယဝ်ႉၵေႃႈ ၶုၼ်မိူင်းၼၼ်ႉၵေႃႈ ဢၢပ်ႈပၼ်မၼ်းဝႃႈ ယုၵ်ႉမၼ်းပဵၼ်သထေးဝႃႈၼႆ။ ႁၼ်ၽွၼ်းလီၵမ်းလဵဝ် ႁဵတ်းသင်လႄႈႁၼ်ဝႆး ပေႃးတၢၼ်ႇၼၼ်ႉၼိုင်ႈ ၵေႃႈဝႃႈ ၽွၼ်းဢၵျူဝ်း ဢၼ်တီႈမၼ်းမႃးၶၢမ်ႇဢဝ် ဢၼ်မျၢတ်ႈဢၼ်ထွတ်ႈလိူဝ်ပိူၼ်ႈၼႆႉ ဢဝ်တူဝ်ၸႂ်ၸဝ်ႈၵဝ်ႇလႅၵ်ႈဢဝ်ၼၼ်ႉၼႃႇ မၼ်းလႆႈၵႂႃႇၽိတ်းသိၼ်ၽိတ်းထမ်းဢဝ်ၼၼ်ႉၼႃႇ။ ပေႃးႁဵတ်းပဵၼ် 3 ပီၼၼ်ႉၼႃႇ ၵေႃႈမၼ်းသမ်ႉမီးၸေႇတၼႃႇၸိုၼ်ႈသႂ် ၼႂ်းၽြႃးပၸ်ႉၸေႇၵပုတ်ႉထၵေႃႈ ပိူင်ၼိုင်ႈ၊ ယွမ်းၸုၼ်ႉ ဢၼ်တူဝ်ဢၼ်တီႈမၼ်းႁဵတ်းမႃးၼၼ်ႉၵေႃႈ ပိူင်ၼိုင်ႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ပဵၼ်တီႈလႆႈႁၼ်တေႃႇၼႃႈတၼ်းတႃ လႆႈမၢင်ႇလႆႈမီးၼႂ်း မၼ်းပဵၼ်ၽုင်းတၶူဝ်းယၢင်ႇၼႃႇ မၼ်းပဵၼ်ၽုင်းတၶူဝ်းၶွင်ပၸ်ႉၸေႇၵပုတ်ႉထ ၵွပ်ႈပိူဝ်ႈဝႃႈ ၽႂ်ၵေႃႈယဝ်ႉယႃႇဝႃႈ ပေႃးလႆႈလူႇၺႃးတီႈၸဝ်ႈဢၼ်ၶဝ်ႈၼိရေႃးထသမႃႇပတ်ႉၼႆႉ မၼ်းတိုၼ်းႁၼ်ၵမ်းလဵဝ်။ ပၢၼ်မိူဝ်ႈၽြႃးပဵၼ်ၸဝ်ႈၵေႃႈမီးယူႇ မိူၼ်ၼင်ႇၸဝ်ႈမႁႃႇၵတ်ႉသပၶဝ် မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၶဝ်ၸိူဝ်းၼႆႉ မိူၼ်ၼင်ႇၸဝ်ႈမႁႃႇၵတ်ႉသပၼႆႉၵေႃႈ ၶဝ်ႈၼိရေႃးထသမႃႇပတ်ႉ။ ဝၼ်းၼၼ်ႉမႃး ၶုၼ်ဢိၼ်းၼႆႉ ၽုင်းတၶူဝ်းမၼ်းတေတူၵ်းယဝ်ႉ မၼ်းတေတၢႆယဝ်ႉ မၼ်းထဝ်ႈယဝ်ႉ။ မၼ်းပေႃးမၼ်းလႆႈၵႂႃႇလူႇၵႂႃႇတၢၼ်းၼႆႉ ပႃႇရမီႇမၼ်းၶိုၼ်ႈဢႃႈ။ ဢၼ်ၼၼ်ႉမၼ်းၵေႃႈ ၽၢၼ်ႇႁဵတ်းၶုၼ်ဢိၼ်းၼႆႉ ၵႂႃႇလူႇသွမ်းၸဝ်ႈၵတ်ႉသပ။ ၸဝ်ႈၵတ်ႉသပဝႃႈ မိူဝ်းမႃးႁိမ်ဢွၼ်တၢင်းပိူၼ်ႈ မၼ်းလႆႈၵေႃႈ လႃႇပၼ်မၼ်းၼႃႇ။ ၵေႃႈၼႆ မၼ်းၸင်ႇတေၵႂႃႇႁဵတ်းၵူၼ်းတုၵ်ႉၶ တင်းၼၢင်းႁေႃမၼ်းၼႆႉ ၵေႃႈလႆႈလူႇၶဝ်ႈပၼ်ၸဝ်ႈၵတ်ႉသပ။ ပေႃးဝႃႈၸဝ်ႈၵတ်ႉသပလႆႈသုင်းၵႂႃႇၼႆႉ မဵဝ်းဝႃႈၶဝ်ႈမိူင်းၽီၼႆႉ မၼ်းမိူၼ်ၶဝ်ႈမိူင်းၵူၼ်းၼႃႇ။ ဢၼ်ၼႆႉ မၼ်းၸႂ်ႈလူးၼႆႉ လၵ်ႉဢဝ်ၵူၼ်းဢၼ်ပိူၼ်ႈတုၵ်ႉၶလႄႈ ႁဝ်းၵေႃႈမီးတင်း မၼ်းၸႂ်ႈၶႃႈၸဝ်ႈႁဝ်းၼႆႉဝႃႈ ၶႃႈၼႆႉတုၵ်ႉၶၼႆႉ ၶႃႈၵေႃႈဢမ်ႇၵႃႈႁိုဝ် ၶႃႈပေႃးတေတၢႆဢဝ်ဝႃႈ။ ဢမ်ႇၸႂ်ႈဝႃႈၵူၼ်းတုၵ်ႉၶ ၶႃႈပဵၼ်ၶုၼ်ၽီ ၶႃႈတုၵ်ႉၶဢဝ်။ တေႃႇထိုင်ပေႃးလႆႈသိုပ်ႇသၢႆဢႃႇယုမၼ်းၼႆႉလႄႈ ပေႃးလႆႈၼုမ်ႇၶိုၼ်းၼၼ်ႉၼႃႇ တေႃႇထိုင်မႃးထွမ်ႇတြႃးၽြႃးပဵၼ်ၸဝ်ႈလႄႈ ပဵၼ်သေႃးတႃႇပၼ်ႇၵႂႃႇၼၼ်ႉၼႃႇ ၸဝ်ႈၶုၼ်ဢိၼ်းမိူဝ်ႈလဵဝ်ၼႆႉ။ မၼ်းတေႃႇတေႃႇငၢႆႈငၢႆႈၼႆႉ ပေႃးလႆႈလူႇၺႃး ၸပ်းဢၼ်ၸဝ်ႈတီႈၶဝ်ႈၼိရေႃးထသမႃႇပတ်ႉၼႆႉ ၶဝ်ႈၼိရေႃးထသမႃႇပတ်ႉၼႆႉ ၶဝ်ႈ 7 ဝၼ်းၼႃႇ ဢမ်ႇႁၢႆၸႂ်ၼၼ်ႉၼႃႇ ပေႃးလႆႈလူႇလႆႈတၢၼ်းၵေႃႈ ပဵၼ်ၽွၼ်းလီ ၼႂ်းၸၢတ်ႈၼႆႉၵမ်းလဵဝ် ဢမ်ႇလူဝ်ႇဝႃႈပႂ်ႉၸၢတ်ႈၼႃႈ တိုၼ်းႁၼ်ၵမ်းလဵဝ်ဢႃႈ။ ၵေႃႈၼႂ်းၸၢတ်ႈၼႃႈတေမႃးၵေႃႈ သမ်ႉႁၼ်ၽွၼ်းလီယူႇၼင်ႇၵဝ်ႇဢႃႈၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆၵေႃႈ တုၵ်ႉၵတႃႉ ဢၼ်ၼၢႆးၼၼ်ႉၵေႃႈ ၶဝ်ၵေႃႈၸူၼ်းၵၼ်လူႇ တင်းၶုၼ်ႁေႃၶမ်း တင်းပူႇသထေး ၼင်ႇႁိုဝ်လႄႈ ပေႃးတေပဵၼ်ၵုသူဝ်ႇၵႂႃႇတၢင်းၼႃႈၼႆႉၵေႃႈ ၸူၼ်းၵၼ်လူႇလူႇတၢၼ်းတၢၼ်း ၸူၼ်းၵၼ်ပၼ်ယူႇၼၼ်ႉၼႃႇ ဢွၼ်ႁူဝ်ၵၼ်ႁဵတ်းၵႂႃႇ တေႃႇထိုင်ပေႃးသုတ်းသဵင်ႈသၢႆၸႂ်ဢႃႇယုၵႂႃႇ လႄႈၵေႃႈ ၵိူတ်ႇၼႂ်းမိူင်းၽီယူႇ ပၼ်ႇတူင်ႇယူႇၼႂ်းမိူင်းၽီႁူၵ်းၶူင်းၼၼ်ႉၼႃႇ။ ဢပႄႇသီႇၽုမ်ႇမိၼႆႉ တိုၼ်းမႃးၸမ်ဢီႈပွၵ်ႈဢႃႈဝႃႈ ၼႂ်းၵၢင်ၵႄႈၸဝ်ႈၵတ်ႉသပလႄႈ ထိုင်ၸဝ်ႈၵေႃးတမႁဝ်းၼႆႉ ၵေႃႈၼႆ ပေႃးထိုင်ၸူဝ်ႈၸၢတ်ႈပၢၼ်ၸဝ်ႈၵေႃးတမႁဝ်းမႃးယဝ်ႉၼႆ ၸင်ႇလႆႈလူင်းမႃးၵိူတ်ႇဝႃႈၼႆ။ တီႈၸိုင်ႈမိူင်းၽီတဵမ်ထူၼ်ႈယဝ်ႉၵေႃႈ ၽွၼ်းလီၵုသူဝ်ႇတီႈလႆႈလူႇၶဝ်ႈၼိုင်ႈတၢၼ်ႇၼၼ်ႉ တၢၼ်ႇၼၼ်ႉၼင်ႇၵဝ်ႇ။ ပေႃးဝႃႈလူင်းမႃးမိူင်းၽီယဝ်ႉ မႃးၵိူတ်ႇၺႃးတီႈတၵႃႇၶွင်ၸဝ်ႈသႃႇရိပုတ်ႉတရႃႇဝႃႈ မိူဝ်ႈမၼ်းမႃးၵိူတ်ႇၼၼ်ႉၼႆႉ မႄႈဢွၵ်ႇတၵႃႇၶွင်ၸဝ်ႈသႃႇရိပုတ်ႉတရႃႇၼႆႉ ၶႂ်ႈၵိၼ်ၶဝ်ႈၽၵ်းဢၼ်မဵဝ်းပွင်းယူႇ 100 မဵဝ်းပၢႆဝႃႈ။ ႁဵတ်းၸိူင်ႉၼႆ တေဝႃႈၶႂ်ႈၵိၼ်ဝႃႈ။ ပိူၼ်ႈႁွင်ႉဝႃႈ သၼ်ႇထေႇပႃးမႃး ဢၼ်ဝႃႈၼၼ်ႉၼႃႇ။ ပေႃးဝႃႈၽႂ်မၼ်းပဵၼ်ၸိူဝ်ႉၼႂ်းတွင်ႉၼႆၵေႃႈ ၶႂ်ႈၵိၼ်မဵဝ်းလႂ်ၼႆၵေႃႈ ႁဝ်းၵေႃႈတေလႆႈႁူႉယူႇ မႄႈဢွၵ်ႇၶဝ် တီႈဢၼ်ယၢမ်ႈပႃးတွင်ႉပႃးသင်မႃးၵေႃႈ တေယၢမ်ႈႁူႉယူႇ ၶႂ်ႈၵိၼ်ၽဵတ်း ၶႂ်ႈၵိၼ်ၽၢတ်ႇ ၶႂ်ႈၵိၼ်သူမ်ႈ ၸိူဝ်းၼႆႉ။ မၢင်ပွၵ်ႈ မၼ်းၸႂ်ႈၶိင်ႇ မၼ်းၵေႃႈၶႂ်ႈၵိၼ်ၼႃႇ၊ မၼ်းပဵၼ်တႄႇလုၵ်ႈၼႂ်းတွင်ႉၼၼ်ႉ။ မိူၼ်ၼင်ႇ ဢၸႃႇတသၢတ်ႈၼႆႉၵေႃႈ မိူဝ်ႈမၼ်းမႃးတႄႇပတိသၼ်ႇထေႇၼၼ်ႉ ၶႂ်ႈၵိၼ်လိူတ်ႈမိုဝ်း ၸဝ်ႈၶုၼ်ႁေႃၶမ်းပိမ်ႇပိသႃႇရဝႃႈ မေးမၼ်း ၶႂ်ႈၵိၼ်လိူတ်ႈဝႃႈ ၵႃႈၵႃႈတေလႆႈဢဝ်ၽႃႈမိတ်ႈၶိူဝ်းပၼ်ၼႆႉ ပၼ်လူတ်ႇၵိၼ်ဝႃႈၼႆ။ မေႃပေႇတၢင်ႇၶဝ် ၸင်ႇမႃးတၢၵ်ႈဝႃႈ ဝၢႆးမႃးၼႆႉ လုၵ်ႈၸဝ်ႈႁဝ်းၼႆႉ သမ်ႉၶိုၼ်းတေၽိုၼ်ႉၸဝ်ႈႁဝ်းၶိုၼ်းၼႆ တေႁႅမ်ၸဝ်ႈႁဝ်းၶိုၼ်းၼႆဝႃႈ။ ပေႃးၸဝ်ႈႁဝ်း မိူၼ်ၼင်ႇတၢၵ်ႈမႃးၸိူင်ႉၼၼ်ၵႂႃႇ။ ၵေႃႈၼႆ ပေႃးၸိူင်ႉၼၼ်ၵေႃႈ မေးသမ်ႉဝႃႈတီႈၶုၼ်ႁေႃၶမ်းပိမ်ႇပိသႃႇရ ပေႃးပဵၼ်မၼ်းတေၽိုၼ်ႉၸဝ်ႈႁဝ်းၶိုၼ်းၼႆ လူဝ်ႇႁႂ်ႈမၼ်းၵိူတ်ႇဢွၵ်ႇဢဝ်ဝႃႈၼႆ ႁႂ်ႈမၼ်းတၢႆၼႂ်းတွင်ႉၵိၼ်ယႃႈ ႁႂ်ႈမၼ်းဢွၵ်ႇၵႂႃႇၵေႃႈယဝ်ႉၼႆ။ ၶုၼ်ႁေႃၶမ်းၼႆႉၵေႃႈ ဢမ်ႇယွမ်း ပွႆႇမၼ်းတေႃႈ မၼ်းၶႂ်ႈပဵၼ်သင်ၵေႃႈယဝ်ႉ မၼ်းပဵၼ်လုၵ်ႈႁဝ်းလူးၼႆ ႁဝ်းတေသွၼ်ၵႂႃႇၵူၺ်းၼႆ။ ၵမ်းလိုၼ်းသုတ်းမႃးၵေႃႈ ၽိုၼ်ႉယူႇၼင်ႇၵဝ်ႇ။ ႁဝ်းဝႃႈ သၼ်ႇထေႇပႃးမႃးၼႆႉ မၼ်းမႃးလူၺ်ႈလုၵ်ႈဢွၼ်ႇၼင်ႇၵဝ်ႇ။ မၢင်မဵဝ်းၵေႃႈ မၢင်ၵေႃႉသမ်ႉ ပေႃးတႄႇပတိသၼ်ႇထေႇၼႆႉသမ်ႉ ၶႂ်ႈဢႅဝ်ႇၶႂ်ႈလႄႇၼႆႉ ၶႂ်ႈၶဝ်ႈဝတ်ႉၶဝ်ႈဝႃးၼႆႉ ဢၼ်ၼႆႉ မၼ်းပျႃးလႆႈၼၼ်ႉၼႃႇ။ မၼ်းမီးပဵၼ်မၢင်ၵေႃႉၵႃႈ မၢင်ၵေႃႉတႄႉ ဢမ်ႇပဵၼ်ၼင်ႇၵဝ်ႇ။ ၼႆႉ မၼ်းပဵၼ်ၸိူင်ႉၼၼ်ၼၼ်ႉ ၼင်ႇၵဝ်ႇဝႃႈၼၼ်။ ပေႃးပဵၼ်ၸိူင်ႉၼၼ်ယဝ်ႉ ၶႂ်ႈၵိၼ် ၵေႃႈၼႆ ၶႂ်ႈ ၶႂ်ႈၵိၼ်ဢၼ်မဵဝ်းသင်ႇၶႃႇၶဝ်ဢႃႈ။ ပေႃးဝႃႈ သင်ႇၶႃႇၸဝ်ႈသႃႇရိပုတ်ႉတရႃႇ မႃးယဝ်ႉ ပေႃးဢၼ်လိူဝ်မၼ်းၼႆႉ ယွၼ်းၵိၼ်ဝႃႈ။ မိူၼ်ၼင်ႇ သင်ႇၶႃႇရႁၢၼ်းၶဝ်မႃး ပေႃးဝႃႈမၼ်းၵိၼ်ဢၼ်ၶွင်လိူဝ်ၼၼ်ႉ ဢၼ်လိူဝ်ၼႆႉ ယႃႇပေဢဝ်ပႅတ်ႈ ဢဝ်ဝႆႉပၼ်ၵဝ်ၼႆဝႃႈ။ ၵိၼ်ၶွင်လိူဝ် ရႁၼ်းတႃႇၶဝ် ၵိၼ်ၶွင်လိူဝ် ၸဝ်ႈသႃႇရိပုတ်ႉတရႃႇၶဝ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ယူႇယူႇမႃး 9 လိူၼ် 10 လိူၼ်ၼႆႉၵေႃႈ ဢွၵ်ႇမႃး။ ၵေႃႈၼႆ ဢွၵ်ႇမႃးယဝ်ႉၼႆၵေႃႈ ပေႃးၵိူတ်ႇဢွၵ်ႇမႃးယဝ်ႉၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ၵႂႃႇတီႈႁွတ်ႈၼၼ်ႉ ၵႂႃႇထိုင်တီႈ ပေႃးဝႃႈတဵမ်လိူၼ်မႃး ၸဝ်ႈသႃႇရိပုတ်ႉတရႃႇၵေႃႈ ၵႂႃႇတုင်းသွမ်းတီႈႁိူၼ်းတၵႃႇယိင်းၼၼ်ႉ။ ပေႃးၵႂႃႇတုင်းသွမ်းယဝ်ႉၼႆၵေႃႈ မၼ်းၸင်ႇတေဝႃႈ သႂ်ႇၸိုဝ်ႈဝႃႈ ပဵၼ်လုၵ်ႈသင်လႃႇ။ ဢေႃႈ ၶႃႈႁဝ်းသႂ်ႇၸိုဝ်ႈဝႃႈ ပဵၼ်ၸဝ်ႈသုၶဢေႃႈ။ ႁဵတ်းသင် ၸၢႆးသုၶၼႆႉ ႁဵတ်းသင်လႄႈ ပဵၼ်ၸၢႆးသုၶၼႆႉ ပေႃးတေဝႃႈ ပဵၼ်ၸၢႆးသုၶၼႆႉၼေႃႈ ၸၢႆးပျေႃႇ ၸၢႆးသုၶ။ ၵွပ်ႈပိူဝ်ႈဝႃႈ တင်ႈတႄႇမၼ်းမႃးတႄႇပတိသၼ်ႇထေႇၼႆႉ ဢၼ်ၽိတ်း ဢၼ်မေႃး ဢၼ်မႄးၵၼ်ၼႆႉ ဢမ်ႇမီးပွၵ်ႈၼႆ ၸင်ႇတေဝႃႈ ပဵၼ်ၸၢႆးသုၶဢေႃႈ ၼႆဝႃႈၼင်ႇၼၼ်ဝႃႈ ၸၢႆးသုၶ။ ပေႃးပဵၼ်ၸိူင်ႉၼၼ်ၼႆ ယူႇယူႇဢဝ်ၵေႃႈ ပေႃးဝႃႈဝၼ်းၼၼ်ႉမႃးၵေႃႈ ႁႂ်ႈယွၼ်းသိၼ်သီႇလၵမ်းလဵဝ်ဢႃႈ ၼၼ်ႉ ယွၼ်းႁႂ်ႈပဵၼ်ၽြႃးတြႃးသင်ႇၶႃႇ ယွၼ်းသိၼ်သီႇလႁႃႈသဵၼ်ႈၵမ်းလဵဝ်ဢႃႈ။ ပေႃးဝႃႈဝၼ်းၵႃႈႁႃၵိူတ်ႇ လႆႈမႃးတဵမ်လိူၼ်ဝႆႉၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵၢင်ၸႂ်မႄႈၼႆႉ ဝူၼ်ႉဝႃႈ သင်ဝႃႈလုၵ်ႈၸၢႆးၶႂ်ႈႁဵတ်းသင်ၵေႃႈယဝ်ႉ ၶႂ်ႈလႆႈသင်ၵေႃႈယဝ်ႉ တေဢမ်ႇၶတ်း တေဢမ်ႇသၢၼ်ၶတ်းဝႃႈ တေဢဝ်ၸႂ်လုၵ်ႈဝႃႈသဵင်ႈသဵင်ႈၼႆ မီးၵႂၢမ်းဢထိထၢၼ်ႇဝႆႉၼႂ်းၸႂ်ဝႃႈ။ ၵေႃႈၼႆ ပေႃးထိုင်ၶၢဝ်းယၢမ်း ဢႃႇယု 7 ၶူပ်ႇမႃးယဝ်ႉၼႆ မၼ်းၵေႃႈၶႂ်ႈဝူတ်ႇပဵၼ်သၢင်ႇဝႃႈၵမ်းၼႆႉ။ ၵႂႃႇဝႃႈတီႈတုၵ်ႉတီႈမႄႈဝႃႈ မႄႈၶႃႈ ၶႃႈၶႂ်ႈဝူတ်ႇပဵၼ်သၢင်ႇ ၶႂ်ႈယူႇၸွမ်းၸဝ်ႈသႃႇရိပုတ်ႉတရႃႇ။ မႄႈမၼ်းၵေႃႈဢမ်ႇၶတ်း မိူဝ်ႈၶႂ်ႈဝူတ်ႇၵေႃႈလီယဝ်ႉ ၸူမ်းယဝ်ႉၼႆ။ ပေႃးပဵၼ်ၸိူင်ႉၼၼ် ၵႂႃႇဝႆႈသႃၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇၵေႃႈ လီယဝ်ႉဝႃႈ။ ပေႃးပဵၼ်ၸိူင်ႉၼၼ်ၼေႃႈ ၶဝ်ၵေႃႈႁၢင်ႈႁႅၼ်း မိူၼ်ၼင်ႇၶူဝ်းၼုင်ႈၶူဝ်းဝႆ တီႈဢၼ်မၼ်းမီးၼၼ်ႉ ဝၢႆးသေမၼ်းၵႂႃႇဝူတ်ႇယဝ်ႉတႄႉ မၼ်းၵႂႃႇဝူတ်ႇသၢင်ႇယဝ်ႉတႄႉၵေႃႈ မၼ်းတေဢမ်ႇလႆႈၼုင်ႈ မီးၵႃႈၵေႃႈ ဢဝ်မႃးပၼ်မၼ်းၼုင်ႈ မိူၼ်ၼင်ႇႁဝ်းႁဵတ်းမိူဝ်ႈလဵဝ် ပဵၼ်သၢင်ႇလွင်းၼၼ်ႉၼႃႇ ၼုင်ႈသိူဝ်ႈၽႃႈ ယွင်ႈၶူဝ်းယွင်ႈလၢမ်း ဢီႈသင်ပၼ်ၸိူဝ်းၼႆႉၼၼ်ႉၵႃႈ ႁဵတ်းပၼ်မၼ်းၶႅမ်ႉၶႅမ်ႉ ပေႃးမၼ်းဝူတ်ႇၵႂႃႇ မၼ်းတေဢမ်ႇလႆႈၼုင်ႈလႆႈယွင်ႈဢဝ်ဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၶဝ်ၵႂႃႇႁႃၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇ ၸင်ႇတေဝႃႈမႃး ၸဝ်ႈ ၸၢႆးသုၶဢိူၺ်း မဵဝ်းဝႃႈ ၵၢၼ်ဝူတ်ႇၼႂ်းသႃႇသၼႃႇၼႆႉ မၼ်းတေဢမ်ႇလႆႈယူႇလီၵိၼ်လီ တေဢမ်ႇလႆႈၼွၼ်းလီ ထိုင်ၶိင်ႇၵေႃႈတေလႆႈလုၵ်ႉၸဝ်ႉၸဝ်ႉ မၼ်းတုၵ်ႉၶ မႂ်းဢမ်ႇၵူဝ်တၢင်းတုၵ်ႉၶၼႆႉ မၼ်းယၢပ်ႇ ပဵၼ်သၢင်ႇပဵၼ်ၸၢင်းၼႆႉ မၼ်းဢမ်ႇၸႂ်ႈယူႇလီၵိၼ်လီ မိူၼ်ၼင်ႇမႂ်းယူႇၼႂ်းႁိူၼ်းၼၼ်ႉ မၼ်းပဵၼ်ဢၼ်ၶႃႈ မိူၼ်ၼင်ႇၸဝ်ႈႁဝ်းၶဝ်ပဵၼ်လႆႈၸိူင်ႉၼၼ် ၶႃႈတေပဵၼ်လႆႈယူႇ။ ပေႃးပဵၼ်ၸိူင်ႉၼၼ်ၵေႃႈ ဢဝ်ဝူတ်ႇ ၵေႃႈၼႆ ပေႃးမၼ်းဝူတ်ႇပဵၼ်သၢင်ႇယဝ်ႉၼႆ ၼႂ်းၶၢဝ်းတၢင်း 7 ဝၼ်းတႄႉၵေႃႈ မႄႈၵေႃႈႁၢင်ႈႁႅၼ်း လူႇလူႇတၢၼ်းတၢၼ်းယူႇထိုင် 7 ဝၼ်းၵေႃႈၼႆ။ ပေႃးဝႃႈ 7 ဝၼ်းယဝ်ႉၼႆၵေႃႈ ပွၵ်ႈၶိုၼ်းၼႆၵေႃႈၼႆ ပွၵ်ႈၶိုၼ်းၼႆၵေႃႈ ဝၼ်းထူၼ်ႈပႅတ်ႇ။ ပေႃးဝႃႈဝၼ်းထူၼ်ႈပႅတ်ႇယဝ်ႉၵေႃႈ တိုၼ်ႇၸဝ်ႉမႃးၼႆၵေႃႈ ၸဝ်ႈသႃႇရိပုတ်ႉတရႃႇ ႁွင်ႉၸဝ်ႈသၢင်ႇၼၼ်ႉ ၸဝ်ႈသၢင်ႇမိူဝ်း ႁဝ်းမိူဝ်းတုင်းသွမ်း ယုင်ႇၽႃႈ ပေႃးယုင်ႇၽႃႈမိူဝ်းတုင်းသွမ်းၸဝ်ႈ ၵပ်းၸဝ်ႈသႃႇရိပုတ်ႉတရႃႇၵေႃႈ ယၢင်ႈတၢင်းမႃး။ ဢၼ်ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ တီႈႁဝ်းဝႃႈမႃး ၶိုဝ်းမႃးတေႃႇၶႆႈၵၼ်တူၺ်းၼၼ်ႉၼေႃႈ မႃးတေႃႇတၢင်းၵၼ်ၶိုၼ်း။ ၸင်ႇတေမႃးႁၼ်ၵူၼ်းႁဵတ်းၼႃးဝႃႈ ၵူၼ်းႁဵတ်းၼႃးၼႆႉ တိုၵ်ႉ မေးႁွင်ႈမၼ်းၼႆႉ ဢဝ်ၸူးႁူဝ်မၼ်းၼၼ်ႉၼေႃႈ၊ မေးၶၢႆႉႁွင်ႈၶၢႆႉသင်မၼ်းၼၼ်ႉၼႃႇ။ မၼ်းၵေႃႈၸင်ႇတေဝူၼ်ႉဝႃႈ မၼ်းတွၼ်ႈႁၼ်ဢီႈပွၵ်ႈဝႃႈ ပဵၼ်လုၵ်ႈသထေးၼႃႇ၊ ဢၼ်ၼႆႉ ပိူၼ်ႈႁဵတ်းသင်ၶႃႈ၊ ပိူၼ်ႈႁဵတ်းၼႃး ပိူၼ်ႈၶၢႆႉၼမ်ႉ။ ႁဵတ်းသင်ၼမ်ႉမၼ်းမီးၸႂ်ဢႃႈၼႆ၊ ႁဵတ်းသင်မၼ်းသမ်ႉမေႃၶၢႆႉႁင်းၵူၺ်း မၼ်းမီး။ ပေႃးဢမ်ႇမီးၸႂ်ၼႆ မၼ်းၶၢႆႉလႆႈၼေႃႈ ၼႆ ဝူၼ်ႉၸိူင်ႉၼႆဝႃႈ။ တွၼ်ႈၼင်ႇၸႂ်ၵူၼ်းႁဝ်းၼႆႉ မီးယူႇတႄႉတႄႉ ႁဝ်းယင်းဢမ်ႇမႄးလႆႈႁႃႉၼႆ ႁဝ်းထုၵ်ႇလီမူၼ်ႉမႄးႁူဝ်ၸႂ်ႁဝ်းယူႇ ၼႆ ဝူၼ်ႉၸိူင်ႉၼႆ ပဵၼ်တြႃးၵႂႃႇ။ ၵေႃႈၼႆ ပေႃးယူႇယူႇပႆၵႂႃႇ ၸွမ်းၸဝ်ႈသႃႇရိပုတ်ႉတရႃႇ ထႅင်ႈ သမ်ႉၵႂႃႇႁၼ်ၵူၼ်းမႄးလတ်းၵၢင်ႇဢၼ်ၼႆႉ ပိုၼ်ၵၢင်ႇၼၼ်ႉၼႃႇၼေႃႈ။ ဢဝ်ႁၢင်ႈၽႆး ဢၼ်ၼၼ်ႉ ပိူၼ်ႈႁွင်ႉသင်ၼႆဝႃႈ ပဵၼ်ပိုၼ်ၵၢင်ႇ ၸဝ်ႈသမၼေႇၼႆဝႃႈ။ ႁဵတ်းသင်မၼ်းမီးၸႂ်ဢႃႈၼႆဝႃႈ မၼ်းမီးၸႂ်ၼႆဝႃႈ။ ႁဵတ်းသင်လႄႈ ပိူၼ်ႈသမ်ႉၵႂႃႇႁၢင်ႈၽႆးၼႃႇ ၵွပ်ႈပိူဝ်ႈမၼ်းငေႃး ၼႆဝႃႈ။ မၼ်းငေႃးလႄႈ ႁၢင်ႈမၼ်းသိုဝ်ႈၼၼ်ႉ။ ႁဵတ်းသင်ၸႂ်ၵူၼ်းႁဝ်းၼႆႉ မၼ်းလီ မၼ်းငေႃးသေတႃႉၵေႃႈ ႁႂ်ႈမၼ်းလီၼႆႉ ဢမ်ႇလႆႈဢႃႈၼႆ။ လၢတ်ႈႁႂ်ႈမၼ်းသိုဝ်ႈၼႆႉ ဢမ်ႇလီ ဢမ်ႇလႆႈႁႃႉၼႆ ဝူၼ်ႉၼႂ်းၸႂ်ပဵၼ်တြႃးၼႆ။ ၵႃႈၼႆႉ သၢမ်မႃးၼႆႉ မၼ်းၵေႃႈႁၼ်ၵူၼ်းႁဵတ်းတွင်ႈမွၵ်ႇတွင်ႈဝၼ်း ႁဵတ်းလေႃႉႁဵတ်းသင်ဝႃႈ။ ဢၼ်ၼႆႉ ပိူၼ်ႈႁဵတ်းသင်ၼႆဝႃႈ မႆႉသိုဝ်ႈ ဢဝ်မႃးႁဵတ်းမႆႉၵူတ်း ဢဝ်မႃးႁဵတ်းလေႃႉယင်းလႆႈၼၼ်ႉၼႃႇ။ ပိူၼ်ႈတွင်ႈႁဵတ်းလေႃႉ မႆႉၼႆႉ မၼ်းမီးၸႂ် ဢမ်ႇမီးၸႂ်ၼႃႇ ဢဝ်ႁဵတ်းသင်ၵေႃႈလႆႈ ပေႃးဝႃႈမေႃၼႆ။ ၵူၼ်းႁဝ်းၵေႃႈ တွၼ်ႈၼင်ႇၼၼ်ၼင်ႇၵဝ်ႇ မီးၸႂ်ၼႆႉ ယင်းလူဝ်ႇလႆႈမူၼ်ႉမႄးၼႆ။ ပေႃးဝႃႈမၼ်းႁၼ်ၸိူင်ႉၼၼ်ယဝ်ႉၵေႃႈ သမ်ႉၶိုၼ်းမွၵ်ႇသြႃႇမၼ်းဝႃႈ ဢေႃႈ မိူဝ်ႈလဵဝ်ၼႆႉ ၶႃႈဢမ်ႇၶႂ်ႈၵႂႃႇတုင်းသွမ်းဢဝ်ၶႃႈ ၸဝ်ႈသႃႇရိပုတ်ႉတရႃႇ ၸဝ်ႈသြႃႇႁဝ်းၼႆဝႃႈ။ ႁဵတ်းသင်လႃႇ။ ဢေႃႈ ၶႃႈပေယၵ်ႉတူၺ်းတြႃး မိူဝ်ႈၸဝ်ႉ တင်ႈတႄႇမိူဝ်ႈတူၺ်းပိူၼ်ႈဢဝ်ၼမ်ႉၶဝ်ႈၼႃးၼႆသင်၊ တင်ႈတႄႇမိူဝ်ႈပိူၼ်ႈလတ်းပိုၼ်ၵၢင်ႇၼၼ်ႉၼႆသင်၊ တင်ႈတႄႇမိူဝ်ႈပိူၼ်ႈႁဵတ်းမွၵ်ႇႁဵတ်းဝၼ်းၼၼ်ႉၼႆသင် ၶႃႈၵိူတ်ႇသင်ႇဝေႇၵတြႃးယဝ်ႉ၊ ၶႃႈတေၵႂႃႇၵျၢင်ႉတြႃး၊ ၶႃႈတေဢမ်ႇမိူဝ်းတုင်းသွမ်းဢဝ်၊ ၶႃႈတေၶုၵ်းၶတ်းၸႂ်ႁဵတ်းတႄႉတႄႉ ဝၼ်းမိူဝ်ႈၼႆႉ ဝႃႈၸိူင်ႉၼႆဝႃႈ။ ပေႃးပဵၼ်ၸိူင်ႉၼႆယဝ်ႉၼႆၵေႃႈ ဢဝ်ဝၢတ်ႇၵႂႃႇမႃးၼႆ ၸင်ႇတေၶိုၼ်းဢဝ်ဝၢတ်ႇလူၵ်ႈပၼ်သြႃႇမၼ်း မၼ်းၵေႃႈပွၵ်ႈၵႂႃႇ။ ပွၵ်ႈၵႂႃႇၵေႃႈ မၼ်းသမ်ႉသင်ႇဢၼ်ၸဝ်ႈသႃႇရိပုတ်ႉတရႃႇဝႆႉဝႃႈ ၸဝ်ႈၶႃႈ ဝၼ်းမိူဝ်ႈၼႆႉၼႆႉ သင်ဝႃႈၸဝ်ႈႁဝ်းၵႂႃႇယဝ်ႉ ပေႃးလႆႈမႃး ဢၼ်ၶဝ်ႈမဵဝ်းပွင်း 100 မဵဝ်းပၢႆၼၼ်ႉ ဢဝ်မႃးပၼ်ၶႃႈဢိၵ်ႇၵမ်းၼႆဝႃႈ၊ ၶႃႈႁႂ်ႈၵိၼ်ၼႆဝႃႈ ဝႃႈၸိူင်ႉၼႆဝႃႈ။ ၵမ်းၼႆႉ ပေႃးၸဝ်ႈသႃႇရိပုတ်ႉတရႃႇၵႂႃႇတုင်းသွမ်းမႃးၵေႃႈ သမ်ႉမီးဢၼ်မႄႈသထေးၵေႃႉၼိုင်ႈၼႆႉ ပႂ်ႉမုင်ႈမွင်းၸဝ်ႈသႃႇရိပုတ်ႉတရႃႇ။ ဢေႃႈ ၸဝ်ႈႁဝ်းမႃးၵေႃႈလီယဝ်ႉ၊ ဢႃႇႁႃႇရတၢင်းၵိၼ်ၶႃႈႁဵတ်းဝႆႉ ပုၼ်ႈတႃႇၸဝ်ႈႁဝ်းဢေႃႈ။ ၵမ်းၼႆႉ မၼ်းၵေႃႈၼႅတ်ႈၵိၼ်။ ပေႃးၼႅတ်ႈၵိၼ်ယဝ်ႉၼႆၵေႃႈ ႁဵတ်းသင်ၸဝ်ႈႁဝ်းၼႅတ်ႈ ပေႃးတၢၼ်ႇၼႆႉ မၼ်းမီးၸဝ်ႈသၢင်ႇၵေႃႈ ၶႂ်ႈၵိၼ်မဵဝ်းၼႆႉ ဢမ်ႇပဵၼ်သင်ၶႃႈ ၸဝ်ႈႁဝ်းၵိၼ်လွႆးလွႆး ပေႃးယဝ်ႉၵေႃႈ ၶႃႈတေမိူဝ်းသူင်ႇပၼ်ယူႇၼႆ။ တေဢဝ်သႂ်ႇဝၢတ်ႇမိူဝ်းတဵမ်တဵမ် ပေႃးယဝ်ႉသႂ်ႇဝၢတ်ႇမႃးတဵမ်တဵမ်ၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ၼႅတ်ႈပွၵ်ႈမႃး ၵွပ်ႈပိူဝ်ႈဝႃႈ မႆႈၸႂ်ၸဝ်ႈသႃႇမၼေႇၼၼ်ႉ မၼ်းၶႂ်ႈၵိၼ်ၼၼ်ႉၼႃႇၼေႃႈ။ ပေႃးပဵၼ်ၸိူင်ႉၼၼ် မၼ်းၵႂႃႇထုၵ်ႇတြႃးၼႆႉ ၵႂႃႇထလု ဢထုၵ်ႇတြႃးၼႆႉ ဝူၼ်ႉလွင်ႈဢၼ်ၼႃး ဝူၼ်ႉလွင်ႈဢၼ်ပိုၼ်ၵၢင်ႇ ဝူၼ်ႉလွင်ႈဢၼ်ၵူၼ်းႁဵတ်းမွၵ်ႇၼၼ်ႉ ႁႂ်ႈၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ ဢေႃႈ တွၼ်ႈၼင်ႇၸႂ်ႁဝ်းတႄႉတႄႉ ႁဝ်းယၢမ်ႈလၢတ်ႈၼၼ်ႉလႄႈ ႁဝ်းတေလႆႈလၢတ်ႈႁႂ်ႈမၼ်းတူၺ်း ယႃႇပေႁႂ်ႈမၼ်းၽူင်ႉမၼ်းပိဝ် ဝူၼ်ႉမၢတ်ႈမၢႆတြႃး ထိင်းၸႂ်တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ ၼႆႉ တီႈယူႇၶုၼ်ဢိၼ်းတႃႉၼႆႉ ၶုၼ်ဢိၼ်းၼႃႇ ပေႃးမႆႈလိူဝ်ၵႂႃႇၶုၼ်ၽီၼၼ်ႉ ႁဵတ်းသင်ၼႆ ၼႂ်းမိူင်းၶူင်းၵၢင်ၼႆႉ မီးသင်လႃႇၼႆ မုင်ႈမွင်းမႃးတူၺ်း ပဵၼ်သႃႇမၼေႇၼၼ်ႉ မၼ်းၵေႃႈၸင်ႇတေဢဝ်ယၢၼ်ႇမၼ်းယၵ်ႉတူၺ်း ဢူဝ်ႈ ၸဝ်ႈပႃးၼႆႉ မၼ်းတေလႆႈမၢၵ်ႈလႆႈၽူဝ်ႇ မၼ်းတေလႆႈတြႃးလူးၼႆ ပေႃးၵဝ်ဢမ်ႇၵႂႃႇၸွႆႈၼႆ ဢမ်ႇလႆႈဢဝ်ၼႆဝႃႈ ၸင်ႇတေႁွင်ႉဢဝ်ၶုၼ်ၽီသီႇၸဝ်ႈမႃး ယဝ်ႉၵေႃႈ ၸင်ႇတေႁွင်ႉဢဝ်ၶုၼ်လိူၼ်ၶုၼ်ဝၼ်းမႃး ၸၼ်တႃဝၼ်းဝႆႉၼႃႇ ယႃႇပေပႂ်ႉထိင်းဝႆႉ ဢႃႇၼႃႇလူင်းဢၼ်ၼၼ်ႉၼေႃႈ။ ပေႃးမၼ်းပႆႇလႆႈမၢၵ်ႈလႆႈၽူဝ်ႇၼႆ ယႃႇပေၵိုင်ႉၵၢင်ႉပွႆႇတူၵ်းဝႃႈ။ ပေႃးဢမ်ႇၸႂ်ႈၼႆ ၸဝ်ႈသႃႇရိပုတ်ႉတရႃႇ ပွၵ်ႈမႃးတေၵႂႃႇတွႆႇၽၵ်းတူ ပေႃးတွႆႇၽၵ်းတူၼႆၼႆႉ မၼ်းတေ တြႃးမၼ်းတေဢမ်ႇလႆႈၼၼ်ႉၼႃႇ မၼ်းတေဢမ်ႇလႆႈသီႇမၢၵ်ႈသီႇၽူဝ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆၵေႃႈ ၶုၼ်ဢိၼ်းၶဝ်လူင်းမႃး ၶုၼ်ဢိၼ်းၵေႃႈပႂ်ႉၼႃႈၽၵ်းတူဝႆႉ။ ဢၼ်ၸႃႉပဵၼ်ၶုၼ်သီႇၸဝ်ႈၼၼ်ႉၵေႃႈ ၼင်ႇႁိုဝ်လႄႈဝႆႉ မႆႉမၼ်းတေဢမ်ႇတူၵ်းလူင်းတီႈယူႇၸဝ်ႈသၢင်ႇၼၼ်ႉၼႃႇ ပႂ်ႉဝႆႉ ယႃႇပေႁႂ်ႈမၼ်းတူၵ်း ယႃႇပေမီးသဵင်ၼူၵ်ႉသဵင်ၼူ ႁႂ်ႈတဵတ်ႈတဵတ်ႈယဵၼ်ယဵၼ်ဝႆႉ ပေႃးမီးဢၼ်ယႃႉမၼ်းလႆႈၼၼ်ႉ ၶုၼ်ဢိၼ်းၵေႃႈပႂ်ႉၽၵ်းတူဝႆႉ ႁႂ်ႈပဵၼ်ၵူၼ်းၶဝ်ႈ ၵေႃႈၼႆ ပေႃးယူႇယူႇ ၶုၼ်လိူၼ်ၶုၼ်ဝၼ်းၵေႃႈ ထိင်းလိူၼ်ထိင်းဝၼ်းဝႆႉၼၼ်ႉၼႃႇ ထိင်းဝၼ်းဝႆႉၼၼ်ႉၼႃႇ ၼင်ႇႁိုဝ်လႄႈ မၼ်းတေဢမ်ႇၵိုင်ႉၵၢင်ႉတူၵ်းၼၼ်ႉ။ ဢၼ်ၼႆႉ ယဝ်ႉၵေႃႈ ၽြႃးပဵၼ်ၸဝ်ႈသမ်ႉ သူးတူၺ်းဝႃႈၼႆ သူးတူၺ်းဝႃႈ ဝၼ်းမိူဝ်ႈၼႆႉ တေၵႂႃႇၶျွတ်ႈၽႂ်ၼႆဝႃႈ။ တၢင်းၼႆႉ ပေႃးတူၺ်းမႃးႁၼ် သႃႇမၼေႇၼႆဝႃႈၼႆ ဢူဝ်ႈ သႃႇမၼေႇၼႆႉ မၼ်းတေလႆႈမၢၵ်ႈလႆႈၽူဝ်ႇလူးၼႆ ပေႃးၵဝ်ဢမ်ႇၵႂႃႇတူၺ်း ဢမ်ႇၵႂႃႇသင်ၼႆ ဢမ်ႇလႆႈၼႆ ဝႃႈၸိူင်ႉၼႆၼႆဝႃႈၼႆ။ ၽြႃးပဵၼ်ၸဝ်ႈ ၸင်ႇတေႁူႉၺၢၼ်ႇဝႃႈ ပေႃးဝႃႈ ၵဝ်ဢမ်ႇၵႂႃႇႁႄႉ ၸဝ်ႈသႃႇရိပုတ်ႉတရႃႇၼႆ သႃႇမၼေႇၼႆႉ မၼ်းတေဢမ်ႇလႆႈမၢၵ်ႈလႆႈၽူဝ်ႇဝႃႈ။ သြႃႇမၼ်းတေၵႂႃႇတွႆႇၽၵ်းတူ ပိုတ်ႇၶဝ်ႈၵႂႃႇၵေႃႈ မၼ်းဢမ်ႇတၼ်းလႆႈတြႃးထူဝ်းဝႃႈၼႆဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈၵႂႃႇႁႄႉၼႃႈၽၵ်းတူဝႆႉဝႃႈၼႃႇ။ ၼႆႉႁႄႉၼႃႈ ၽြႃးပဵၼ်ၸဝ်ႈၼႆႉ ၸႂ်ႉၵႂႃႇႁႄႉၼႃႈၽၵ်းတူ ႁဵတ်းထၢမ်တႂ်ႈထၢမ်ၼိူဝ် ၸဝ်ႈသႃႇရိပုတ်ႉတရႃႇဝႃႈ။ ထၢမ်ၵႂႃႇထၢမ်မႃး ၽြႃးပဵၼ်ၸဝ်ႈၵေႃႈ သူးတူၺ်းၺၢၼ်ႇဝႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းပဵၼ်သေႃးတႃႇပတ်ႉတိၽူဝ်ႇယဝ်ႉ၊ မၼ်းၶိုၼ်ႈမႃးပဵၼ်သၵတႃႇမိၽူဝ်ႇယဝ်ႉ၊ ၶိုၼ်ႈမႃးပဵၼ်ဢၼႃႇၵႃႇမိၽူဝ်ႇ၊ ၶိုၼ်ႈမႃးပဵၼ်ရႁၼ်းတႃႇယဝ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပွႆႇၸဝ်ႈမုၵ်ႉ ၸဝ်ႈသႃႇရိပုတ်ႉတရႃႇမိူဝ်း ပဵၼ်ရႁၼ်းတႃႇယဝ်ႉၼႃႇ။ ပေႃးပဵၼ်ရႁၼ်းတႃႇယဝ်ႉၵေႃႈ ၶုၼ်ဢိၼ်းၶဝ်ၸိူဝ်းၼၼ်ႉၵေႃႈ ႁူႉယဝ်ႉၵေႃႈ ပွၵ်ႈမိူဝ်းမိူင်းၽႂ်မိူင်းမၼ်း။ ယဝ်ႉၵေႃႈ ၶုၼ်ၽီသီႇၸဝ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵေႃႈၼႆ ပေႃးမၼ်းလႆႈသုင်းသွမ်းယဝ်ႉ ပေႃးသုင်းသွမ်းယဝ်ႉၼႆ ပေႃးလၢင်ႉဝၢတ်ႇယဝ်ႉၵေႃႈ ဢဝ်ဝၢတ်ႇၶူပ်းပႅတ်ႈယဝ်ႉၵေႃႈ တႃဝၼ်းၼႆႉ ၵိုင်ႉၵၢင်ႉ တူၵ်းၵႂႃႇၵမ်းလဵဝ်ဢႃႈ။ တူၵ်းၵႂႃႇၵမ်းလဵဝ်ဢႃႈ ၼႆ။ ၵေႃႈၼႆ ဢၼ်ၸႃႉပဵၼ် ၸဝ်ႈသၢင်ႇၸဝ်ႈၸၢင်းၶဝ် ယူႇၼႂ်းဝတ်ႉၼႆႉ သမ်ႉႁၼ်ၸဝ်ႈသၢင်ႇၼၼ်ႉ ၵႂႃႇငူပ်ႉဝၢတ်ႇၼၼ်ႉၼႃႇၼေႃႈ။ ၸဝ်ႈၼႆႉ မၼ်းၵိၼ်ၶဝ်ႈဝၢႆးဝၼ်းၼႆၼၼ်ႉၼႃႇ။ ႁဵတ်းသင်ဝၼ်းမိူဝ်ႈၼႆႉၼႆႉ ပႆၸဝ်ႉၼႆႉပေႉၼၢၼ်း ပႆလၢၼ်ၼႆႉပေႉဝႆးၼႃႇ။ ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ၵမ်းၼႆႉၵေႃႈ ၶဝ်ႈႁူၽြႃးၼၼ်ႉၼႃႇ။ ၵမ်းၼႆႉ ပေႃးၵမ်းၵႂႃႇၶဝ်ႈႁူၽြႃး ၽြႃးၵေႃႈ ၸင်ႇတေႁွင်ႉမႃး မႃးသင်ႇသွၼ် မႃးတေႇသၼႃႇပၼ် ဢဝ်လွင်ႈၸဝ်ႈသုၶၼႆႉ မႃးဢထိပၢႆး မႃးပွင်ႇၵႂၢမ်းပၼ်ၼၼ်ႉၼႃႇ။ ပေႃးဝႃႈမႃးပွင်ႇ မႃးမွၵ်ႇ မႃးႁေႃးတေႇသၼႃႇပၼ်ယဝ်ႉၼႆၵေႃႈ ယႃႇပေဝႃႈ တေႃႇဝၼ်းမိူဝ်ႈၼႆႉ ၵဝ်ၵေႃႈယင်းမီးၶၢၼ် ၽြႃးပဵၼ်ၸဝ်ႈ တေႃႇၼင်ႇၶုၼ်ဢိၼ်းၼႆႉ ယူႇမိူင်းၽီပုၼ်ႉၵေႃႈ ယင်းႁွၼ်ႉယင်းမႆႈ ယင်းလႆႈမႃးတူၺ်း ၶုၼ်ၽီသီႇၸဝ်ႈၶဝ် တင်ႈတႄႇၶုၼ်လိူၼ် ၶုၼ်ဝၼ်းၼႆႉ ပေႃးဝႃႈ လႆႈတိုတ်ႉတႃဝၼ်းဝႆႉ မၼ်းၽိတ်းၼင်ႇၵဝ်ႇၼႆဝႃႇ။ ၵွပ်ႈပိူဝ်ႈဝႃႈ မၼ်းပႆႇၸႂ်ႉတူဝ်ၼၼ်ႉၼႃႇ မၼ်းၵိၼ်ယဝ်ႉၵေႃႈ ၵိုင်ႉၵၢင်ႉတူၵ်းၵႂႃႇ။ ၵွပ်ႈပိူဝ်ႈဝႃႈ တၢင်ႇၵေႃႉတၢင်ႇမီးၵၢၼ်ၼႃႇ ၵွပ်ႈပိူဝ်ႈဝႃႈ သမၼေႇၼႆႉ မၼ်းတေလႆႈမၵ်ႉလႆႈၽူဝ်ႇလႄႈ ၵဝ်ၽြႃးယင်းဢမ်ႇလႆႈယူႇလၢႆၼႆ ဝႃႈၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈ ၸင်ႇတေဢဝ်ႁူဝ်ၶေႃႈတြႃး တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တေႃႈၼင်ႇပိူၼ်ႈ ႁဝ်းဝႃႈ ပေႃးဝႃႈ ၵူၼ်းမၼ်းမီးပိင်ႇၺႃႇ ၵူၼ်းမၼ်းမီးၸိူဝ်ႉမီးၽၼ်း မၼ်းမီးၸိူဝ်ႉမီးၽၼ်းဝႆႉ ဢၼ်လႂ်ၵေႃႈ မၼ်းမီးၸိူဝ်ႉမီးၽၼ်းဝႆႉ။ ပေႃးဝႃႈမၼ်းမီးၼႆၵေႃႈ ပေႃးဝႃႈမၼ်းၵႂႃႇပုၵ်ႇၺႃးတီႈၼႃးလီ ၽူၼ်သမ်ႉလီၵေႃႈ မၼ်းၵိုင်ႉၵၢင်ႉၶိုၼ်ႈဝႆး မိူၼ်ၼင်ႇၸဝ်ႈသမၼေႇသုၶၼႆႉၼင်ႇၵဝ်ႇ။ ႁဝ်းၵေႃႈၼင်ႇၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈသမ်ႉၶိုၼ်းဢဝ် ထမ်းဢၼ်ၼႆႉလႄႈ မႃးပျႃးၼႄဝႃႈ မိူၼ်ၼင်ႇၼႃးၼင်ႇၵဝ်ႇ။ ၸႂ်ၵူၼ်းႁဝ်းၼႆႉ တေႃႈၼင်ႇၼႃးၼႆႉ မၼ်းယင်းမေႃလတ်း မေႃပၢႆႈ မေႃႁဵတ်းႁွင်ႈမၼ်းလႆႈ တႃႇတေၶၢႆႉၼမ်ႉၵႂႃႇၼၼ်ႉ။ မိူၼ်ၼင်ႇၵၢင်ႇတီႈမၼ်းငေႃးယူႇၼၼ်ႉၼႆႉ ပိူၼ်ႈယင်းဢဝ်ၾႆးလူၼ်ႉၼႆႉ လတ်းႁႂ်ႈမၼ်းသိုဝ်ႈလႆႈ။ တေႃႈၼင်ႇမွၵ်ႇ တေႃႈၼင်ႇမႆႉတီႈမၼ်းသိုဝ်ႈၼႆႉ ပိူၼ်ႈႁဵတ်းပဵၼ်မၢၵ်ႇလေႃႉယင်းလႆႈ၊ ပိူၼ်ႈယင်းႁဵတ်းပဵၼ်မွၵ်ႇပဵၼ်ဝၼ်းၵေႃႈယင်းလႆႈ။ တေႃႈၼင်ႇၸႂ်ႁဝ်းၵေႃႈ တေလႆႈၽိုၵ်း ၼၼ်ႉၼႃႇ။ ယႃႇပေလူင်တူဝ်လိုမ်းၶိင်း။ တေႃႈၼင်ႇဢၼ်မီးၸႂ်ၼႆႉ ပိူၼ်ႈယင်းလတ်းလႆႈ၊ တေႃႈၼင်ႇၵူၼ်းမီးၸႂ်ပဵၼ်ၼိုင်ႈၵေႃႉၼႆႉ ပိူၼ်ႈယင်းဢမ်ႇလတ်းလႆႈ။ ဢၼ်ၼႆႉ ၵွပ်ႈပိူဝ်ႈၸဝ်ႈသုၶၼႆႉ ဢဝ်ဢၼ်ၼႆႉပဵၼ်ၶေႃႈတြႃးလႄႈ မၼ်းၵေႃႈတေႃႇထိုင်ပေႃး မႃးဝူတ်ႈလႆႈယူႇ 7 ဝၼ်း 8 ဝၼ်း ဝၼ်းထူၼ်ႈၼၼ်ႉၵေႃႈ ပေႃးလႆႈမၵ်ႉလႆႈၽူဝ်ႇ ပေႃးပဵၼ်ရႁၼ်းတႃႇၵႂႃႇယဝ်ႉ။ ႁဝ်းႁႃးတင်းမူတ်းတင်းသဵင်ႈၵေႃႈ တေလႆႈပဵၼ်ၼင်ႇၼႆၼင်ႇၵဝ်ႇ။ ၼႆႉ ၽြႃးပဵၼ်ၸဝ်ႈႁေႃးတြႃး ဢဝ်လွင်ႈၸဝ်ႈသုၶသမၼေႇ ဢႃႇယု 7 ၶူပ်ႇ ပဵၼ်ရႁၼ်းတႃႇၼၼ်ႉ ဢဝ်မႃးလဝ်ႈၼႄဢၼ်ၼၼ်ႉၼႆႉၵေႃႈ ႁဝ်းၵေႃႈဢဝ်လွင်ႈ ဢၵျွင်းႁဵတ်ႇႁၢင်ႈငဝ်ႈဢၼ်ၼႆႉ လႆႈမႃးပျႃးၼႄတၵႃႇႁဝ်းၶဝ် ၼင်ႇႁိုဝ်ႁဝ်းႁႃးတင်းမူတ်းတင်းသဵင်ႈၼႆႉ ပေႃးတေဢွၵ်ႇယၢၼ်ၵႆ ၵိလေႇသႃႇလူင် တေလႆႈပူၼ်ႉတုၵ်ႉၶ လႆႈထိုင်သုၶၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆႉၵေႃႈ ႁဝ်းႁႃးၼႆႉၵေႃႈ တေလႆႈၶတ်းၸႂ် တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ဢမ်ႇလူင်ဢမ်ႇလိုမ်း ဝူၼ်ႉၶႆႈၸႂ် ဢၼ်လႂ်တီႈမၼ်းပဵၼ်ႁႅင်းသင်ႇဝေႇၵႁဝ်းၼၼ်ႉၼႆႉၵေႃႈ ႁႂ်ႈလႆႈဝူၼ်ႉ တေႃႇထိုင်ႁႂ်ႈပေႃးမီးႁႅင်းၵႂႃႇ တင်းဝၼ်းတႃႇမိူဝ်းၼႃႈ ႁဝ်းတေလႆႈမီးတၢင်းၶတ်းၸႂ် ႁတ်းႁၢၼ်ၼႆႉလႄႈ သိုပ်ႇတေႃႇၼႂ်းၵၢၼ်ဝိပသ်သၼႃႇႁဝ်းၵႂႃႇ တၢင်းၼႃႈၼၼ်ႉ တေဢမ်ႇလႆႈၶၢၼ်ႉၼေႃႈ။ တေလႆႈတူၺ်းယၵ်ႉတူၺ်းၶၼ်ႇထႃႇသိပ်းတူဝ်တေႃႇပႆ တီႈႁဝ်းယႃႇပေလူင် ယႃႇပေလိုမ်း ဢၼ်တီႈယၢမ်ႈဝႃႈ ယၢမ်ႈသင်ႇ ယၢမ်ႈၼႄမႃးယူႇသေႇသေႇၼၼ်ႉၼႃႇ ႁဝ်းယႃႇပေလူင် ယႃႇပေလိုမ်းၼႃႇ။ ပေႃးမၼ်းၶႂ်ႈလႆႈတႄႉၵေႃႈ ၵမ်းၼိုင်ႈၵူၺ်းၼင်ႇၵဝ်ႇ၊ ႁဝ်းဢမ်ႇလႆႈသေတႃႉၵေႃႈ ယႃႇပေၼွႆႉၸႂ်လဵၵ်ႉၸႂ်ၼင်ႇၵဝ်ႇ၊ ႁဝ်းၵေႃႈမီးၸိူဝ်ႉမီးၽၼ်းယူႇၼင်ႇၵဝ်ႇ။ ၸၢတ်ႈၼႃႈပၢၼ်လုၼ်းမႃးၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ တေပဵၼ်ၼင်ႇၵဝ်ႇ။ ၵူႈၵေႃႉၵူႈၵူၼ်းၼႆႉၵေႃႈ မၼ်းမီးၸိူဝ်ႉမီးၽၼ်းဝႆႉၼင်ႇၵဝ်ႇ။ ႁဝ်းႁႃးၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁၼ်ဝႃႈပိူၼ်ႈလႆႈၼႂ်းၽဝၸၢတ်ႈၼႆႉ ပၢၼ်ၼႆႉၵေႃႈ ပိူဝ်ႈပိူၼ်ႈမီးၸိူဝ်ႉမီးၽၼ်းၸၢတ်ႈလင်ပၢၼ်ၵွၼ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉဢၼ်ၼႆႉ မၼ်းလႆႈတႄႉ ဢမ်ႇၸႂ်ႈ။ ဢီႈသင်ၵေႃႈ မၼ်းဢမ်ႇၸႂ်ႈဝႃႈ ႁဝ်းမႃးထူပ်းမႃးၺႃးၵၼ်ၼႆၵေႃႈ ၼင်ႇၼႆၼင်ႇၵဝ်ႇ၊ ဝႃႈယူႇၵေႃႉဝၢၼ်ႈၵေႃႉမိူင်းဢၼ်ၼႆႉ ပေႃးတေဝႃႈတႄႉတႄႉ ႁဝ်းၸဝ်ႈႁဝ်းၶဝ်တင်းမူတ်းၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ မႄႈၸိင်ႇ မႄႈတၢၼ်းလူႇၶဝ် ၸဝ်ႈဝိသုတ်ႉထူဝ်းၶဝ် ၸဝ်ႈသြႃႇၼႆႉ ယူႇၵေႃႉႁွင်ႇၵေႃႉၸၢၼ်းဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ယူႇဝၢၼ်ႈလဵဝ်မိူင်းလဵဝ်ၵၼ်လူးၼေႃႈ။ ၵွပ်ႈပိူဝ်ႈဝႃႈ ဢၵျွင်းဝၼ်းလင် တီႈႁဝ်းႁႃးလႆႈႁဵတ်းၸွမ်းၵၼ်ၼၼ်ႉ လႆႈမႃးထူပ်းမႃးၺႃးၵၼ်ၶိုၼ်း ၵုမ်ႇၵႃႈ ပဵၼ်ဢၼ်တၢင်း ႁူမ်ႁူမ်ၸူမ်းၸူမ်းမူႇၼင်ႇၵဝ်ႇ။ ပၼ်ငိုၼ်းပၼ်ၶမ်းၼမ်တၢၼ်ႇႁိုဝ် ယင်းဢမ်ႇၸူမ်း။ ဢၼ်ႁဝ်းမႃးႁဵတ်းၵၢၼ်ၼင်ႈတြႃးၼႆႉၵေႃႈ ဢၼ်ၼႆႉမၼ်းပဵၼ်ဢုၵ်ႉၸႃႇႁဝ်းတႄႉ။ ငိုၼ်းၶမ်းၼႆႉ ၼမ်ၵႃႈႁိုဝ်ၵေႃႈ ဢဝ်ပႅတ်ႈတူၺ်းၼင်ႇၵဝ်ႇ ၸင်ႇဢဝ်ၵႂႃႇၸွမ်း။ လိူဝ်သေႁဝ်းႁဵတ်းဢၼ်ၼႆႉၵေႃႈ ၸဝ်ႈသြႃႇၵေႃႈ ၸူမ်းၼမ်ၼမ်ၼင်ႇၵဝ်ႇ တီႈႁဝ်းလႆႈမႃးၶတ်းၸႂ်ဢမ်ႇၵၢၼ်ႉၼၼ်ႉ ႁဵတ်းမႃးပေႃးထိုင်ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းသမ်ႉၶိုၼ်းယႃႇပေၵူဝ်လႄႈ သိုပ်ႇႁဵတ်းၵႂႃႇတိၵ်းတိၵ်းၼႃႇ။ ဝၼ်းမိူဝ်ႈၼႆႉၵေႃႈ ပေႃးသုတ်းၵၼ်ၼႆၵွၼ်ႇၼေႃႈ။ ၶႃႈၼႆႉ ဢၼ်ထွင်ႇၵူႈဝၼ်းၼႆႉ ၶၢၼ်ႉၼႃႇ ဢမ်ႇၶၢၼ်ႉထွမ်ႇၼႃႇ။ ဢရိယႃႇၵဝ်ႈၸူႈၵဝ်ႈၸဝ်ႈၶႃႈ။ မႄႈယၢမ်းမိူဝ်ႈလႂ်ၵေႃႈလီ၊ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇမုၼ်ပၢၼ်ပိူင် လႆႈမူၼ်ႉတီႈ လႆႈလၢတ်ႈတီႈ လႆႈႁဵတ်းတီႈမၼ်းၸိူဝ်းၼၼ်ႉ ၶႅၼ်းတေႃႈ ႁူႉပွႆႇဝၢင်း ဝၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁဵတ်းတႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵ်းၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်း ပေႃႈဝုၼ်ထီး ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉလႄႈသင် ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၼ်ႉၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇ